ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုင်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တီႈဢၼ်ႁဝ်းတေလႆႈဢွၼ်ၵၼ် ယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇ ၶၢဝ်းယၢမ်း 6 မူင်း တေႃႇထိုင် 8 မူင်း။ သင်ဝႃႈၵေႃႉလႂ်ၶႂ်ႈသိုပ်ႇၼင်ႈၵႂႃႇ 9 မူင်း 10 မူင်းၼႆၵေႃႈ သိုပ်ႇၼင်ႈၵႂႃႇ ၼမ်ၵိူဝ်ၵေႃႈလီၵၼ်ၼၼ်ႉၼေႃႈ ယႃႇပေဢၢႆ ယႃႇပေၵူဝ်။ ပေႃးႁဝ်းမီးထႃႇတြႃးၼႆၵေႃႈ သိုပ်ႇၼင်ႈၵႂႃႇတိၵ်းတိၵ်း။ ပေႃးမၢင်ပွၵ်ႈၼႆႉ ပေႃးဝႃႈထႃႇတြႃးမၼ်းမႃးယဝ်ႉၼႆၼႆႉ မၼ်းထိုင်ၶၢဝ်းယၢမ်း မၢင်ပွၵ်ႈၼႆႉ မၼ်းတိုၵ်ႉသူင်ႇမႃးယူႇၼႆလႄႈ ႁဝ်းသမ်ႉလူဝ်ႇၼႅတ်ႈပေႃးၼႆ ၵမ်းပေႃးႁဝ်းဢမ်ႇပေႃး ပိူၼ်ႈတေဝႃႈႁဝ်းယဝ်ႉၼႆ ယႃႇပေဢဝ်ပဵၼ်လွင်ႈယႂ်ႇၼႆ။ ၵွပ်ႈပိူဝ်ႈၵၢင်ၶမ်ႈၼႆႉ မၼ်းဢမ်ႇမီးၵၢၼ်သင်ႁဵတ်း။ ႁဝ်းဝႃႈ ပေႃးၵၢင်ၼႂ်ၸဝ်ႉၼႆတႄႉၵေႃႈ ႁဝ်းႁမ်ႉမႆႈၸႂ်ဝႃႈ ႁဝ်းဢမ်ႇလႆႈၵိၼ်ၶဝ်ႈယဝ်ႉၼႆ။ ၵၢင်ဝၼ်းႁဝ်းသမ်ႉလႆႈၵိၼ်ၶဝ်ႈယဝ်ႉၼႆ ႁဝ်းယင်းတေမီးတၢင်းမႆႈၸႂ်ၼႆ။ ၵူၺ်းၵႃႈ ပေႃးထၢတ်ႈတြႃးမႃး ဢၼ်သၢင်ႇထုၵ်ႇလႄႈပိူၼ်ႈၼၼ်ႉ ၶၢဝ်းယၢမ်းၵၢင်ဝၼ်း ႁဝ်းဝႃႈၼမ်ႉတႄႉ ဢမ်ႇဢၢပ်ႇၵေႃႈ ဢမ်ႇပဵၼ်သင်ဢႃႈ။ ၶမ်ႈမႃးၼႆႉတႄႉၵေႃႈ ႁဝ်းၼင်ႈတေႃႇထိုင်ၼႃႇရီ 11 12 ၵေႃႈလႆႈ။ ဢၼ်ၼၼ်ႉၵေႃႈ ပၼ်ႁႅင်းဝႆႉ။ ဢမ်ႇၸႂ်ႈဝႃႈ ပိူၼ်ႈပေႃးလူး ႁဝ်းၵေႃႈလူဝ်ႇပေႃးၸွမ်းပိူၼ်ႈၼႆ ၵူဝ်ပိူၼ်ႈဝႃႈႁဝ်းၼႆ။ ယႃႇပေဝူၼ်ႉၸိူင်ႉၼၼ်၊ ယႃႇပေဢၢႆ၊ ယႃႇပေၵူဝ်လွင်ႈတၢင်းၸိူင်ႉၼၼ်။ ၵွပ်ႈပိူဝ်ႈ မိူဝ်ႈတူဝ်ၸဝ်ႈႁဝ်းလႆႈၵျၢင်ႉတိုဝ်းၵမ်တြႃးမႃး မိူၼ်ၼၼ်ၼႃႇၵေႃႈ မၢင်ပွၵ်ႈ ပေႃးထၢတ်ႈတြႃးမႃးယဝ်ႉၼႆၸိုင် မၢင်ပွၵ်ႈ ၼင်ႈမၼ်းပႆႇသုတ်းၼႃႇ၊ ႁဵတ်းၵၢၼ်မၼ်းပႆႇသုတ်းၼႆၵေႃႈ မၼ်းပႆႇၶႂ်ႈပေႃးတိူဝ်ႉ။ မိူၼ်ႁဝ်းႁဵတ်းၵၢၼ်ၼၼ်ႉၼႃႇ၊ မိူၼ်ႁဝ်းပတ်းႁေႃပတ်းႁိူၼ်း၊ မိူၼ်ႁဝ်းလၢင်ႉဝၢၼ်ႇ၊ မိူၼ်ႁဝ်းသၵ်ႉသိူဝ်ႈၽႃႈၶူဝ်းလဵင်းၼၼ်ႉၼႃႇ၊ ပေႃးမၼ်းယဝ်ႉၵေႃႈ ႁဝ်းဢမ်ႇၸၢင်ႈပေႃးၼၼ်ႉၼႃႇ။ မိူၼ်ႁဝ်းတိုၵ်ႉဢၢပ်ႇၼမ်ႉယူႇၼႆလႄႈ မၼ်းယင်းပႆႇၸိုၼ်ႈပွတ်ႇၶၢဝ်သႂ်ၵေႃႈ မၼ်းဢမ်ႇၸၢင်ႈပေႃးလႆႈ။ မၢင်ပွၵ်ႈမၢင်ၵေႃႉၼႆႉ ထၢတ်ႈတြႃးမၼ်းမႃးၸိူင်ႉၼၼ်။ ပေႃးမၼ်းမႃးၸိူင်ႉၼၼ်ၼၼ်ႉ ၸဝ်ႈသြႃႇၵေႃႈ ပၼ်ႁႅင်းဢႃႈ၊ ႁဵတ်းၵႂႃႇတိၵ်းတိၵ်း 4 ၼႃႇရီႇလႄႈသင် 5 ၼႃႇရီႇလႄႈသင် 6 ၼႃႇရီႇလႄႈသင် ထိုင်မိူင်းလႅင်းၵေႃႈ ႁႃတီႈဝႃႈမၼ်းဢမ်ႇမီး။ ပေႃးဝႃႈယုမ်ႇဝႃႈ တူဝ်ႁဝ်းၼႆႉမၼ်းမၢၼ်ႇယဝ်ႉ၊ ၸႂ်ႁဝ်းၼႆႉမၼ်းၼိမ်ယဝ်ႉဢႃႈ၊ ထၢတ်ႈတြႃးၼႆႉၵေႃႈ မၼ်းမႃးလီယဝ်ႉၼႆလႄႈ ၵေႃႈၶႂ်ႈပၼ်ႁႅင်းယူႇ၊ ႁဵတ်းၵႂႃႇ ၵျၢင်ႉၵႂႃႇတိၵ်းတိၵ်း။ မၢင်ပွၵ်ႈ လွင်ႈတၢင်းဢၼ်ဢၢႆ မၼ်းထုၵ်ႇလီဢၢႆၼႆႉ ႁဝ်းယႃႇပေဢၢႆ။ မၼ်းထုၵ်ႇလီၵူဝ်ၼႆႉ ႁဝ်းယႃႇပေၵူဝ်။ ၵွပ်ႈပိူဝ်ႈမၼ်းယူႇၼႂ်းတူဝ်ၵိလေႇသႃႇၼင်ႇၵဝ်ႇ။ မဵဝ်းဢၼ်တေႁဵတ်းၵၢၼ်မိူၵ်ႈတႄႉ လီဢၢႆ လီၵူဝ် လီၶၢၼ်ႉၼင်ႇၵဝ်ႇ။ မဵဝ်းၵၢၼ်လီၼၼ်ႉ မဵဝ်းဢၼ်ၵၢၼ်လီၼၼ်ႉ လူဝ်ႇမေႃၵူဝ် လူဝ်ႇမေႃၵၢၼ်ႉ လူဝ်ႇမေႃၶၢၼ်ႉ လူဝ်ႇမေႃလိုမ်း လူဝ်ႇမေႃဢၢႆဝႃႈ လူဝ်ႇမေႃထိူင်းဝႃႈ ၵၢၼ်မိူၵ်ႈၵၢၼ်ဢမ်ႇလီၼၼ်ႉ။ မဵဝ်းဝႃႈၵၢၼ်လီ ဢၼ်ဝႃႈၼၼ်ႉ ယႃႇပေၵူဝ်ဝႃႈ။ မၼ်းမီးၽဵတ်ႇမီးၽီတီႈလႂ် ဢၼ်လီၵူဝ်ၼႃႇလိူဝ်ပိူၼ်ႈၼၼ်ႉ ၽဵတ်ႇၼႂ်းသူပ်းၼႂ်းတွင်ႉႁဝ်းၼႆႉ လီၵူဝ်ၼႃႇလိူဝ်ပိူၼ်ႈ။ ၽဵတ်ႇတၢင်ႇၸိူဝ်ႉတၢင်ႇလွင်ႈၼၼ်ႉ မၼ်း ႁဝ်းထၢင်ႇၵႂႃႇၵူၺ်းၼင်ႇၵဝ်ႇ။ ဢၼ်လီၵူဝ်လိူဝ်ၽဵတ်ႇၼၼ်ႉ ဢၼ်ယူႇၼႂ်းတွင်ႉႁဝ်းၼၼ်ႉ ဝၼ်းၼိုင်ႈၼႆႉ မၼ်းတေတၢႆယွၼ်ႉႁဝ်းလၢႆတူဝ် ဢမ်ႇႁူႉလူး။ ဢၼ်ၼၼ်ႉၼႃႇ လီၵူဝ်။ ၵေႃႈ ယႃႇပေၵၢၼ်ႉ သိုပ်ႇၵႂႃႇတိၵ်းတိၵ်း ႁဵတ်းၵၢၼ်မၼ်းၵႂႃႇတိၵ်းတိၵ်း။ မၢင်ပွၵ်ႈ ဢၼ်ႁဝ်းယၢမ်ႈၼင်ႈမႃးႁိုင်ယဝ်ႉၼႆလႄႈ ႁဝ်းသမ်ႉၶႂ်ႈၶိုၼ်းသိုပ်ႇယၢမ်ႈၼင်ႈၵႂႃႇတိၵ်းတိၵ်းၼႆၵေႃႈ ပၼ်ႁႅင်းယူႇ။ ၵူၺ်းၵႃႈ ၵွႆႈၵွႆႈတူဝ်းၶိုၼ်ႈလွႆးလွႆး ယႃႇပေၵိုင်ႉၵၢင်ႉတူဝ်းပူၼ်ႉ။ ပိူဝ်ႈၶၢဝ်းယၢမ်း ဝၼ်းလႂ်သီႇပွၵ်ႈၼႆႉ ႁဝ်းလူဝ်ႇလႆႈႁဵတ်းမၢၼ်ႇ။ ပေႃးထိုင်ၶိင်ႇမိူဝ်ႈၶၢဝ်းယၢမ်း ပိူၼ်ႈၼင်ႈၵေႃႈ ႁဝ်းတေလႆႈၼင်ႈလိူဝ်ပိူၼ်ႈ ၼင်ႈမိူၼ်ပိူၼ်ႈ။ ၵူၺ်းၵႃႈ ပေႃးဝႃႈပိူၼ်ႈပေႃးလႄႈ ႁဝ်းဢမ်ႇပေႃး ဢမ်ႇပဵၼ်သင် ၼင်ႈၵႂႃႇ။ ပေႃးၺႃးမိူဝ်ႈပိူၼ်ႈၼင်ႈ ႁဝ်းသမ်ႉပေႃးလႄႈ မၼ်းၶတ်းၵၼ်ယဝ်ႉ။ ပေႃးမိူဝ်ႈပိူၼ်ႈပေႃးၼႆ ႁဝ်းသမ်ႉၶိုၼ်းၼင်ႈသိုပ်ႇတေႃႇထိုင်ပိူၼ်ႈပေႃးၵေႃႈ မၢၼ်ႇယူႇ။ မိူဝ်ႈပိူၼ်ႈပေႃး ႁဝ်းသမ်ႉၼင်ႈ၊ မိူဝ်ႈပိူၼ်ႈၼင်ႈ ႁဝ်းသမ်ႉပေႃး ၸိူင်ႉၼႆၼႆႉ မၼ်းၶတ်းၵၼ်ပႅတ်ႈ။ ၵူၺ်းၵႃႈ ပေႃးၼင်ႈတေႃႇထိုင်ပိူၼ်ႈပေႃးယဝ်ႉၵေႃႈ ၶႅၼ်းသၢင်ႇထုၵ်ႇ။ မိူဝ်ႈဢၼ်ဢွၼ်တၢင်းသုတ်း တီႈဢၼ်ၸဝ်ႈႁဝ်းလႆႈထူပ်းၺႃး ပဝုၼ်ႇဢွၼ်တၢင်းသုတ်းၼႆႉၵေႃႈ ၵွပ်ႈပိူဝ်ႈႁဝ်းၵေႃႈ ဢမ်ႇပႆႇယၢမ်ႈၼင်ႈဢႃႈ 2 ၸူဝ်ႈမူင်းၼႆႉ ႁဝ်းၼင်ႈတီႈႁိူၼ်းၼႆႉၵေႃႈ 1 ၼႃႇရီႇၵူၺ်းၼႃႇ။ ၵူၺ်းၵႃႈ ဢၼ်သုတ်ႇ ဢၼ်ႁေႃးၸိူဝ်းၼႆႉ ႁေႃးထမ်ႇမသဵတ်ႈၸႃႇၼႆႉ ႁေႃး ပလိၵ်ႈၸိူဝ်းၼႆႉၼႆႉ ၵေႃႈၼမ်ဢႃႈ၊ ၸႂ်ႉၶၢဝ်းယၢမ်းပဵၼ် 1 ၸူဝ်ႈမူင်း 2 ၸူဝ်ႈမူင်း၊ ၼင်ႈတြႃးတႄႉၵေႃႈ 1 ၸူဝ်ႈမူင်းဢႃႈ။ ၵူၺ်းၵႃႈ ပေႃးသူင်ႇမဵတ်ႉတႃႇၼႆႉၵေႃႈ သမ်ႉ 1 ၸူဝ်ႈမူင်းဢႃႈ၊ တူၵ်းမၢၵ်ႇၼႃႈ သမ်ႉ 1 ၸူဝ်ႈမူင်းဢႃႈ။ ပွၵ်ႈလႂ်ပွၵ်ႈလႂ်ၼႆႉ ပဵၼ်ၶၢဝ်းယၢမ်းယူႇ 4 ၸူဝ်ႈမူင်း 5 ၸူဝ်ႈမူင်းဢႃႈ။ ၵွပ်ႈပိူဝ်ႈ ၼင်ႈတြႃး 1 ၸူဝ်ႈမူင်းၼႆႉ ႁဝ်းဢမ်ႇယၢမ်ႈႁဵတ်း။ ပေႃးမႃးၼင်ႈယဝ်ႉၼႆႉ မၼ်းၵေႃႈၶၢၼ်ၸႂ်ယူႇ။ မိူဝ်ႈငဝ်ႈပိုင်းမၼ်း ႁဝ်းဢမ်ႇပႆႇႁူႉ ဢမ်ႇပႆႇပွင်ႇၵေႃႈ လိူဝ်ၸႂ်ယူႇ။ ၵူၺ်းၵႃႈ ႁဝ်းမႃးဝူၼ်ႉထတ်းသၢင်တူၺ်း ပိူၼ်ႈယင်းႁဵတ်းလႆႈ ၵဝ်ၵေႃႈႁဵတ်းလႆႈ။ ပေႃးပဵၼ်ၼၼ်ၵေႃႈ ပေႃးမီးလွင်ႈတၢင်းတႅပ်းတတ်းသိၼ်ၸႂ်ၸိူင်ႉၼၼ်ယဝ်ႉၼႆၵေႃႈ ပေႃးႁဝ်းၼင်ႈလႆႈ 2 ၸူဝ်ႈမူင်းယဝ်ႉၼႆၵေႃႈ မၼ်းၵေႃႈငၢႆႈၵႂႃႇတိၵ်းတိၵ်း။ ၵူၺ်းၵႃႈ မၼ်းမီးပိူင်ၼိုင်ႈ မီးပိူင်ၼိုင်ႈၸိူင်ႉၼႆ သင်ဝႃႈ ၵၢၼ်တီႈဢၼ်ႁဝ်းႁဵတ်းယူႇၼႆႉၼႆ ႁႂ်ႈႁဝ်းလူဝ်ႇလႆႈၶဝ်ႈၸႂ်ဢႃႈ၊ ၵၢၼ်တီႈဢၼ်ႁဝ်းႁဵတ်းယူႇ ႁွင်ႉဝႃႈ ယေႃးၼိသေႃးမၼသိၵႃႇတ။ ႁဝ်းဢမ်ႇလူဝ်ႇၵႂႃႇႁဵတ်းၵၢၼ်ၵႃႉၵၢၼ်ၶၢႆ၊ ဢမ်ႇလူဝ်ႇၵႂႃႇႁဵတ်းၵၢၼ်လုၵ်ႈၵၢၼ်လၢင်း၊ ဢမ်ႇလူဝ်ႇၵႂႃႇႁဵတ်းၵၢၼ်ၸိူဝ်ႉၵၢၼ်ၶိူဝ်း။ ႁဵတ်းၵၢၼ်လုၵ်ႈၵၢၼ်လၢင်းၼၼ်ႉ ၸိုင်ႁဝ်းမႃးၼင်ႈၼႆႉ ႁဝ်းယင်းတိုၵ်ႉမႆႈၸႂ်လုၵ်ႈႁဝ်းယူႇ၊ မႆႈၸႂ်လၢၼ်ႁဝ်းယူႇ၊ မႆႈၸႂ်ႁိူၼ်းႁဝ်းယူႇ၊ မႆႈၸႂ်ပေႃႈမႄႈႁဝ်းယူႇ၊ မႆႈၸႂ်လွင်ႈယူႇလွင်ႈၵိၼ်လွင်ႈသဝ်းႁဝ်းယူႇၼႆႉ ၼၼ်ႉပွင်ႇဝႃႈ ႁဝ်းဢမ်ႇႁဵတ်းၵၢၼ်မၼ်း။ ၵၢၼ်တီႈဢၼ်ႁႂ်ႈႁဵတ်းယူႇၼႆႉ ႁဝ်းဢမ်ႇႁဵတ်းၼၼ်ႉၼႃႇ၊ ႁဝ်းဢမ်ႇပႃးၸႂ်ႁဵတ်းၼၼ်ႉၼႃႇ။ ၵူၼ်းၼႂ်းလေႃးၵလူင်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းၵႂႃႇႁဵတ်းၵၢၼ်ပိူၼ်ႈၼၼ်ႉၵေႃႈ ႁဝ်းသမ်ႉဝႆႉဝႃႈပဵၼ်ၵၢၼ်ပိူၼ်ႈ၊ ႁဝ်းလူဝ်ႇဢဝ်ငိုၼ်းၵူၺ်းၼႃႇ။ မိူၼ်ၵူၼ်းၵႂႃႇႁဵတ်းၵၢၼ်မိူင်းထႆး ၵႂႃႇႁဵတ်းၵၢၼ်ၵိၼ်ၸၢင်ႈ ပဵၼ်လသမႃးၸိူင်ႉၼႆ ႁဝ်းမွင်းၶိင်ႇၶႃႈၶၢဝ်းယၢမ်းၵၼ်ၼႃႇ။ ပေႃးဝႃႈမၼ်းပူၼ်ႉၵႂႃႇၵေႃႈ ႁဝ်းပေႃးၶႂ်ႈပေႃးလူး ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆႉ ပေႃးႁဝ်းႁဵတ်းၵၢၼ်ပိူၼ်ႈၼႆ ႁဝ်းမုင်ႈမွင်းႁႂ်ႈမၼ်းယဝ်ႉဝၼ်းလႂ်ဝၼ်းၼၼ်ႉၵႂႃႇ ၵွပ်ႈပိူဝ်ႈႁဝ်းဢမ်ႇပႃးၸႂ်။ ၵူၺ်းၵႃႈ ပေႃးႁဵတ်းၵၢၼ်ႁေႃၵၢၼ်ႁိူၼ်းႁဝ်းၼႆ ႁဝ်းသမ်ႉၶႂ်ႈမၼ်း မၢင်ပွၵ်ႈ တႃဝၼ်းတူၵ်း ႁဝ်းယင်းဢမ်ႇၶႂ်ႈပေႃးၼႃႇ။ ႁဝ်းႁဵတ်းၵၢၼ်မိူၼ်ပိူၼ်ႈ ႁဝ်းႁဵတ်းၵၢၼ်ပၼ်ပိူၼ်ႈၼႆၵေႃႈ မိူၼ်ၼင်ႇၵဝ်ႇ တေလႆႈဝႆႉၸႂ်မိူၼ်ၼင်ႇၵၢၼ်ႁဝ်းဢႃႈ။ ယႃႇပေဝူၼ်ႉပွတ်းပွတ်းဝႃႈ ဝူၼ်ႉယၢဝ်းယၢဝ်းဝႃႈ ႁဵတ်းၵၢၼ်သင်ၵေႃႈယဝ်ႉ။ ၵၢၼ်ႁဝ်းႁဵတ်းၵၢၼ်ႁေႃၵၢၼ်ႁိူၼ်းၵေႃႈ မိူၼ်ၼၼ်ၼင်ႇၵဝ်ႇ၊ ၵၢၼ်တီႈႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁဝ်းဝၢင်းပႅတ်ႈသဵင်ႈသဵင်ႈဝႃႈ လွင်ႈႁေႃလွင်ႈႁိူၼ်း လွင်ႈယူႇလွင်ႈသဝ်း လွင်ႈၵႃႉလွင်ႈၶၢႆ လွင်ႈမႆႈၸႂ်ၼႆႉၼႃႇ လွင်ႈဝၢၼ်ႈလွင်ႈမိူင်း လွင်ႈၵူႈၸိူဝ်ႉၵူႈလွင်ႈ တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ၶိုဝ်းႁဝ်းဝၢင်းပႅတ်ႈသဵင်ႈသဵင်ႈ။ ႁဝ်းယႃႇပေဢဝ်မႃးၶဝ်ႈဢူၵ်းၶဝ်ႈၸႂ်။ မိူဝ်ႈလဵဝ်ႁဝ်းၶဝ်ႈမႃးၼႂ်းထမ်ႇမသႃႇလႃႇ ၶဝ်ႈမႃးၶဝ်ႈၵမ်ႇမထၢၼ်းၼႆႉ ႁဝ်းပဵၼ်ၽူႈမီးသိၼ်မီးထမ်းယဝ်ႉၼႆလႄႈ ႁဝ်းၵေႃႈပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈၵူႈၵေႃႉယဝ်ႉၼႆလႄႈ ပေႃးႁဝ်းပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈၼႆၵေႃႈ ႁဝ်းလူဝ်ႇႁဵတ်းၵၢၼ်ၽြႃးၼႃႇ၊ ၵၢၼ်ၽြႃးတီႈဢၼ်သင်ႇသွၼ်ၼၼ်ႉ ႁဝ်းလူဝ်ႇလႆႈပႃးၸႂ်တီႈၵၢၼ်ၽြႃးသွၼ်ဝႆႉ။ ၵွပ်ႈပိူဝ်ႈၼၼ် ၵၢၼ်တီႈမၼ်းၵပ်းၵၢႆႇလူၺ်ႈလွင်ႈဢၼ်ၽြႃးသင်ႇသွၼ်ၼၼ်ႉၼႆၵေႃႈ ႁဝ်းၵေႃႈဢမ်ႇလူဝ်ႇႁဵတ်းၼၼ်ႉၼႃႇ။ ၵၢၼ်ႁေႃၵၢၼ်ႁိူၼ်းႁဝ်းယူႇ ဢၼ်ႁဵတ်းဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈႁဝ်းလူဝ်ႇလုၵ်ႉၵႂႃႇႁဵတ်း ဢမ်ႇၸႂ်ႈ။ မိူၼ်ၼင်ႇၸႂ်ႁဝ်းတိုၵ်ႉဝူၼ်ႉၵႂႃႇၼၼ်ႉ ဝူၼ်ႉမႆႈၸႂ်ဢၼ်ၼႆႉဢၼ်ၼၼ်ႉ ဢၼ်ၼၼ်ႉၼႃႇ ပေႃးႁဝ်းဝၢင်းလႆႈၼႆ မၼ်းငၢႆႈ။ ပိူၼ်ႈႁွင်ႉဝႃႈ ဢတ်ႉတတၢင်းၼွၵ်ႈဢႃႈ။ ပေႃးမၼ်းဝၢင်းတၢင်းၼွၵ်ႈလႆႈယဝ်ႉၼႆၸိုင်ၼႆ ပေႃးဝႃႈမၼ်းမႃးၼင်ႈယဝ်ႉ မၼ်းလူဝ်ႇႁၼ်ၵဝ်ဝႆႉၼႃႇ။ ပေႃးမၼ်းႁၼ်ၵဝ် ပေႃးမၼ်းဢူတ်းလႆႈယိူၼ်ႉလႆႈၼႆ မိူဝ်ႈတူဝ်ၸဝ်ႈႁဝ်း ထူပ်းဢွၼ်တၢင်းသုတ်းၼႆႉၼႆၵေႃႈ ဝေႇတၼႃႇၼႆႉ မၼ်းလုၵ်ႉဢဝ်တင်ႈတႄႇၸိၵ်းဢဝ်တေႃႇပၢႆတိၼ်ၼႆႉ မိူၼ်ၼင်ႇၼမ်ႉထွင်ႈလူင်းမိူဝ်ႈလဵဝ်ၵၼ်။ မၼ်းၶၢင်ႉဢိတ်းၼိုင်ႈၵေႃႈဢမ်ႇၶၢင်ႉ၊ မွၵ်ႈၵႃႈၶဵမ်ၼိုင်ႈၵေႃႈဢမ်ႇၶၢင်ႉ၊ မွၵ်ႈၵႃႈမႆၶဵမ်ၼိုင်ႈၵေႃႈဢမ်ႇၶၢင်ႉ၊ ႁၢႆပႅတ်ႈသဵင်ႈသဵင်ႈဢႃႈ ဝေႇတၼႃႇ။ လူႉပႅတ်ႈၵမ်းလဵဝ်။ ၼင်ႇႁဝ်းၸဝ်ႈႁဝ်းၼႆႉ တိုၵ်ႉပဵၼ်ဝေႇယႃႇဝဵတ်ႉၸၵူၺ်းၼႃႇ၊ မိူဝ်ႈပူၼ်ႉမႃးယူႇ 15 16 ပီ မိူဝ်ႈပေႃႈဝုၼ်ထီးမႃးပိုတ်ႇပၢင်တြႃးဢွၼ်တၢင်းသုတ်းၼၼ်ႉ တီႈမႄႈသၢႆ ၵွပ်ႈပိူဝ်ႈ ပေႃႈဝုၼ်ႁဝ်းၼႆႉၵေႃႈ သမ်ႉႁၢင်ႈႁႅၼ်း တႃႇတေဢဝ် ၽႃႈသင်ႇၵၢၼ်း တႃႇတေမႃးလူႇ ၼႂ်းတိုၵ်းသွၼ်လိၵ်ႈ ၼႂ်းပိတၵၢတ်ႈပၢင်လူင်ၼၼ်ႉ ၵွပ်ႈပိူဝ်ႈမၼ်းၸဝ်ႈလူႇမႃးၵူႈပီၵူႈပီ ႁွတ်ႈထိုင်မႃးပီထူၼ်ႈသၢမ်ထူၼ်ႈသီႇယဝ်ႉၼႆလႄႈ ၵေႃႈလႆႈၽိတ်ႈပၢင်းဢဝ်ၸဝ်ႈပူႇႁဝ်း လႆႈမႃးပိုတ်ႇပၢင်တြႃးၼႆႉ ပဵၼ်ၸဝ်ႈႁဝ်း မိူဝ်ႈတိုၵ်ႉပဵၼ်ၵူၼ်းႁိူၼ်းယူႇ တႆးၵေႃႉၵၼ်သၢမ်ၵေႃႉ ပီႈၽေႃးၵႃႉၵေႃႉၼိုင်ႈ ပေႃႈဢွၵ်ႇၸွမ်ဝၼ်း ပဵၼ်ၵူၼ်းလၢႆးၶႃႈ ၵေႃႉၼိုင်ႈ ယဝ်ႉၵေႃႈ ၸဝ်ႈႁဝ်းၵေႃႉၼိုင်ႈ ဢွၼ်ၵၼ်ပိုတ်ႇပၢင်တြႃး။ ၵူၺ်းၵႃႈ ၼႂ်းဝတ်ႉၼႂ်းဝႃးၼႆႉ မၼ်းသမ်ႉဢမ်ႇမီးဝေႇယႃႇဝဵတ်ႉၸ မၼ်းသမ်ႉဢမ်ႇမီးႁွင်ႈတႃႇတေႁဵတ်းမိုဝ်ႉႁဵတ်းသင် တဵမ်ထူၼ်ႈ။ ယွၼ်ႉၼၼ်ၼႆ တေလႆႈႁဵတ်းဢဝ်တီႈႁိူၼ်းၼႆလႄႈ လုၵ်ႈၸဝ်ႈၸဝ်ႈမႃးသူင်ႇပၼ် ၸဝ်ႈႁဝ်းဢဝ်ပုၼ်ႈၽွၼ်းၼၼ်ႉလႄႈ တေႃႈတႄႉလႄႈ မႃးႁိမ်ႁဵတ်းၵၢၼ်တြႃးၼႆႉၵေႃႈ မိူဝ်ႈၶၢဝ်းယၢမ်း ႁဝ်းမႃးသူင်ႇသွမ်းၼႆလႄႈ လႆႈၼင်ႈတြႃး မိူဝ်ႈၶၢဝ်းယၢမ်း 8 မူင်းထိုင် 10 မူင်းၼႆႉ 1 မူင်းထိုင် 3 မူင်း ပေႃးယဝ်ႉသမ်ႉ လူဝ်ႇလႆႈပွၵ်ႈၵႂႃႇၶိုၼ်း ၵွပ်ႈပိူဝ်ႈ မႄႈၵေႃႈမႃးၶဝ်ႈတြႃး မႄႈလုၵ်ႈဢွၼ်ႇၶဝ်ၵေႃႈမႃးၶဝ်ႈတြႃး။ ၵေႃႈၼႆ ပေႃႈမၼ်းတိုၵ်ႉပဵၼ်ယေႃးၵႃႇ ပဵၼ်တၢႆၽၢၵ်ႇဢဝ်တီႈႁိူၼ်း တိုၵ်ႉဢဝ်ဢၼ်တေႃႈၼၼ်ႉ သႂ်ႇၶဝ်ႈတီႈႁူးယဵဝ်ႈလႄႈ ဢမ်ႇၸၢင်ႈယဵဝ်ႈႁင်းၵူၺ်းၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ပုၼ်ႈၽွၼ်း တႃႇတေတူၺ်း တႃႇတေသူင်ႇဝေႇယႃႇဝဵတ်ႉၸ သူင်ႇၶဝ်ႈသွၵ်းၶဝ်ႈသွင်းၵေႃႈ ပဵၼ်ၸဝ်ႈႁဝ်း။ ယင်းဝႃႈတေပွၵ်ႈမႃးႁေႃမႃးႁိူၼ်းမႃးလုမ်းလႃး ၵူၼ်းထဝ်ႈၵေႃႈ သမ်ႉပဵၼ်ၸဝ်ႈႁဝ်း၊ သမ်ႉတေႁဵတ်းဝေႇယႃႇဝဵတ်ႉၸ ပၼ်ပေႃႈဝုၼ်ၵေႃႈ သမ်ႉပဵၼ်ၸဝ်ႈႁဝ်းၸိူင်ႉၼႆ။ ၵွပ်ႈပိူဝ်ႈၼၼ် ၵၢၼ်မၼ်းၼမ်ၼႃႇလႄႈ မၼ်းဢမ်ႇၸၢင်ႈမႃးၶဝ်ႈတြႃးမိူၼ်ပိူၼ်ႈ ၵေႃႈၸွၼ်သေလၢႆယူႇ။ ၵူၺ်းၵႃႈ မႃးၼင်ႈပွၵ်ႈထိုင်ၼိုင်ႈၵေႃႈ လိူဝ်ဢူၵ်းလိူဝ်ၸႂ်ယူႇ။ ၵွပ်ႈပိူဝ်ႈႁဝ်းမႃးၼင်ႈ ႁဝ်းဢွၼ်ႁူဝ်ပိူၼ်ႈ ႁဝ်းမႃးၼင်ႈတၢင်းၼႃႈၼၼ်ႉၼေႃႈ။ ၵမ်းၼႆႉ မိူဝ်ႈ 1 ၸူဝ်ႈမူင်းတႄႉ မၼ်းၵႃႈႁိုဝ် ပေႃးပူၼ်ႉၸူဝ်ႈမူင်းပၢႆၵႂႃႇယဝ်ႉ 1 ၼႃႇရီႇၵေႃႈ ယင်းၶၢၼ်ၸႂ်။ ၵမ်းၼႆႉ ဝူၼ်ႉၼႂ်းၸႂ်ဝႃႈ မၼ်းပဵၼ်လႆႈဢႃႈ ၸဵပ်းပေႃးတၢၼ်ႇၼႆႉတႄႉ ပေႃးပွၵ်ႈတေမႃးတႄႉၵေႃႈ တေယူႇတၢင်းလင်ပိူၼ်ႈဢႃႈ။ ၸႂ်တူဝ်ၼႆႉ မၼ်းပေႃႇမႃး။ ၵမ်းၼႆႉ မႃးဝူၼ်ႉထတ်းသၢင်ထႅင်ႈၵမ်းၼိုင်ႈသမ်ႉၼႆႉ မၼ်းၸႂ်ႈဢဝ်ဢႃႈ ႁဝ်းသမ်ႉပဵၼ်ၽူႈဢွၼ်ႁူဝ်ပိူၼ်ႈတႄႉ ႁဝ်းသမ်ႉတေၵႂႃႇယူႇတၢင်းလင်ၼႆႉ မၼ်းၸႂ်ႈလၢႆးမၼ်းယဝ်ႉဢႃႈ။ ႁဝ်းလူဝ်ႇၵႂႃႇယူႇတၢင်းၼႃႈပိူၼ်ႈဢႃႈ။ တၢင်းသၢႆႉတၢင်းၶႂႃၵေႃႈ မီးၵူၼ်းႁွပ်ႈဝႆႉ၊ တၢင်းလင်ၵေႃႈ မီးၵူၼ်းႁွပ်ႈဝႆႉ၊ တၢင်းၼႃႈၵေႃႈ မီးသြႃႇသုမႃးတူၺ်းဝႆႉၼႆလႄႈ ပေႃးပဵၼ်ၼၼ်တႄႉၵေႃႈ ႁဝ်းဢမ်ႇၸၢင်ႈႁဵတ်းၸိူင်ႉ ၶႂ်ႈၼိုင်ၵေႃႈဢမ်ႇၸၢင်ႈၼိုင် ၶႂ်ႈၽိုၼ်ႉၵေႃႈဢမ်ႇၸၢင်ႈၽိုၼ်ႉဢႃႈၼႆ။ ယိူၼ်ႉလိပ်းယိူၼ်ႉလႅင်ဢႃႈလႄႈ ပူၼ်ႉၵႂႃႇၼင်ႇၵဝ်ႇ 2 ၸူဝ်ႈမူင်းၼႆႉ ႁိူဝ်ႇၸီႈတၢႆပေႃးဢွၵ်ႇဢႃႈ မိူၼ်ၼင်ႇမဵတ်ႉၶဝ်ႈၵႃႇ မၼ်းလုၵ်ႉတီႈလႂ်မႃးၵေႃႈဢမ်ႇႁူႉဢႃႈ။ တၢင်းၸဵပ်းတုၵ်ႉၶၶၢၼ်ၸႂ်ၼႆႉ ၼႂ်းလေႃးၵၼႆႉ မိူၼ်ၼင်ႇမီးၽႂ်ၵေႃႉမိူၼ်ၵဝ်ဢႃႈ ၸဵပ်းၵေႃႉလဵဝ်။ ၵူၺ်းၵႃႈ ပေႃးပေႃးမႃးၼႆႉ သမ်ႉဝဝ်တူဝ်ဝဝ်ၸႂ်ၼႆႉ မိူဝ်ႈႁဵတ်းၵၢၼ်မၼ်းၼႆႉ လိူဝ်ၸႂ်ယူႇ ၶၢၼ်ၸႂ်ယူႇ ပေႃးႁဝ်းဢမ်ႇၽိုၼ်ႉၼိုင်ၼႆႉ။ ၵူၺ်းၵႃႈ ပေႃးပေႃးမႃးယဝ်ႉၼႆႉ သမ်ႉဝဝ်တူဝ်ဝဝ်ၸႂ်ဝႃႈ ၶႂ်ႈၶႅမ်ႉဝႆႉလူး ၼႂ်းတြႃးၼႆႉ။ ၵမ်းၼႆႉ ပေႃးထိုင်ႁွတ်ႈထိုင်မႃး ဝၼ်းထူၼ်ႈသွင်ယဝ်ႉၼႆၵေႃႈ သမ်ႉၶိုၼ်းမႃးသိုပ်ႇၼင်ႈ ၼင်ႈ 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 ဢဝ်ၵေႃႈ ၵွပ်ႈပိူဝ်ႈ ႁဝ်းဢမ်ႇဝူၼ်ႉၼႃႇ လွင်ႈပေႃႈၵေႃႈဢမ်ႇဝူၼ်ႉၼႃႇ လွင်ႈႁေႃလွင်ႈႁိူၼ်းၵေႃႈဢမ်ႇဝူၼ်ႉၼႃႇ လွင်ႈဢၼ်တေႁႃပၢႆးမၢၵ်ႈမီးၼၼ်ႉၵေႃႈဢမ်ႇဝူၼ်ႉၼႃႇ ဢဝ်ၽႃႈဝၢင်းပႅတ်ႈသဵင်ႈသဵင်ႈလႄႈ မႃးၼင်ႈ ၼႆၵေႃႈ ပွႆႇၽႃႈဝၢင်းပႅတ်ႈဢႃႈ လူဝ်ႇတူၺ်းၵဝ်ဢၼ်လဵဝ်ၵူၺ်း။ တူၺ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇ ပေႃးပိူၼ်ႈမႃးၵေႃႈ ဢူတ်းဢဝ်ယိူၼ်ႉဢဝ် ဢူတ်းဢဝ်ယိူၼ်ႉဢဝ် ႁိူဝ်ႇၸီႈတၢႆၼႆႉ လုၵ်ႉတီႈလႂ်မႃးထၢင်ႇၵေႃႈဢမ်ႇႁူႉ မိူဝ်ႈၶၢဝ်းယၢမ်းၼၼ်ႉ သမ်ႉပဵၼ်ၶၢဝ်းမႆႈ မၼ်းပဵၼ်ၶၢဝ်းယၢမ်းမွၵ်ႈၵႃႈလိူၼ် 6 ၸိူင်ႉၼႆ သႅင်ႇၶႅၼ်ႇမႆႈဢႃႈ။ ၵွပ်ႈပိူဝ်ႈၼႂ်းမိူင်းတႆးႁဝ်းၼႆႉ ႁဝ်းဝႃႈတီႈတွင်ႇၵျီးၼႆႉ ယင်းၵတ်းၵွၼ်ႇ ၵူၺ်းၵႃႈ ပေႃးတီႈဝဵင်းမႄႈသၢႆၼႆႉ မၼ်းမႆႈၼႃႇ။ ၼႂ်းဝဵင်းတႃႈၶီႈလဵၵ်းလႄႈ ဝဵင်းမႄႈသၢႆၼႆႉ ဝဵင်းတႃႈၶီႈလဵၵ်းၼႆႉ ယင်းၵတ်းလိူဝ်သေ ဝဵင်းမႄႈသၢႆ။ ဝဵင်းမႄႈသၢႆၼႆႉ ပေႃးႁဝ်းၶၢမ်ႈၶူဝ်ၵႂႃႇၼႆႉၵေႃႈ မႆႈၵမ်းလဵဝ်ဢႃႈ။ တင်းမႆႈတင်းႁွၼ်ႉၼႆႉ မိူင်းထႆးမႆႈၼႃႇ။ ပေႃးၵႂႃႇၼင်ႈၵမ်းၼိုင်ႈၼႆႉ ႁိူဝ်ႇၸီႈတၢႆၼႆႉ ဢွၵ်ႇမႃးတၢင်းလႂ်ၵေႃႈဢမ်ႇႁူႉဢႃႈ။ မွၵ်ႈၵႃႈမဵတ်ႉၶဝ်ႈၵၢပ်ႇၼႆႉ ယၢင်ႇလူင်း ယၢင်ႇလူင်း ယွႆႉလူင်း ယွႆႉလူင်း သိူဝ်ႈၶူဝ်းၸိူဝ်းၼႆႉ ယမ်မူတ်းဢႃႈ။ ပွႆႇမၼ်းၼႃႇ ၶႂ်ႈဢွၵ်ႇၵေႃႈ ပွႆႇႁႂ်ႈမၼ်းဢွၵ်ႇသဵင်ႈသဵင်ႈ။ ပေႃးပဵၼ်ၼၼ်ၵမ်းၼိုင်ႈယဝ်ႉၼႆၵေႃႈ လုၵ်ႉဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မိူၼ်ၼင်ႇပိူၼ်ႈဢဝ်ၼမ်ႉမႄႈယႂ်ႇလူင်ၼႆလႄႈ ထွင်လူင်း တင်ႈတႄႇႁူဝ်ထိုင်တိၼ်ၼၼ်ႉ ထွင်လူင်းဢဝ်ၵေႃႈ ႁၢႆၵႂႃႇၵမ်းလဵဝ်ၵၼ်သဵင်ႈသဵင်ႈ။ ၸဵပ်းဢၼ်ဝႃႈၼၼ်ႉ မွၵ်ႈၵႃႈၶဵမ်ၼိုင်ႈၵေႃႈဢမ်ႇမီး ဢမ်ႇၶၢင်ႉဢမ်ႇၶမ်သေ မိူဝ်ႈမၼ်းပဵၼ်ၶၢဝ်းယၢမ်းမိူၼ်ၼင်ႇၼၼ်ၼၼ်ႉ ပေႃးၶႂ်ႈလုၵ်ႉလႄႈလႄႈၵႃႈ တၢင်းပျေႃႇတၢင်းမူၼ်ႈတၢင်းသိူဝ်းမၼ်းၼၼ်ႉ။ ၵူၺ်းၵႃႈ ပေႃးမႃးတူၺ်းၸႂ်ၼႆတႄႉၵေႃႈ ဢမ်ႇပႆႇပိူင်ႈတိူဝ်ႉ။ ဢၼ်ၼႆႉဝႃႈ တူဝ်ထူပ်းတီႈဢၼ်ၸဝ်ႈသြႃႇလႆႈႁဵတ်းမႃး ဢွၼ်တၢင်းသုတ်းၵႃႈႁဝ်းဝႃႈ ပေႃးႁဝ်းတေဝႃႈၵႂႃႇၵေႃႈ မၼ်းယၢဝ်း။ ပေႃးၽႂ်ၶႂ်ႈထွမ်ႇၶႂ်ႈငိၼ်းၵေႃႈ ၵႂႃႇထွမ်ႇဢဝ်တီႈတူဝ်ထူပ်း မီးဝႆႉၼႂ်းယူႇထုပ်ႉၼၼ်ႉ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းလႆႈမႃးပိုတ်ႇၸၢင်ႉတိုဝ်းၵမ်တြႃးၼႆႉၼႆၵေႃႈ ယိူင်းၸူးထိုင်ၵေႃႉပဵၼ်သြႃႇသုမႃး ပေႃႈတိုၼ်းပဵၼ် တိုၼ်းပေႃႈတိုၼ်းပဵၼ်တိုၼ်းမႄႈႁဝ်းၼၼ်ႉၼႃႇ။ ဢၼ်ပေႃႈဢုၼ်ႇတီႇဝိၸိတထမ်ႇမ ၶဝ်ႈသူၼ်မၢၵ်ႇၶမ်းၵႂႃႇ ၶဝ်ႈၵႂႃႇတီႈပဵၼ်ဢၼုပတိသေႇသၼိပ်ႉပၢၼ်ႇ 4 ပီ 3 လိူၼ် လႄႈ 2 ဝၼ်း မိူဝ်ႈၼႆႉ။ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်တြႃးတီႈပေႃႈဢုၼ်ႇႁဝ်း လႆႈႁႃမႃးၼႆႉ လႆႈမႃးသင်ႇမႃးသွၼ်။ သင်ဝႃႈပေႃႈဢုၼ်ႇႁဝ်းယူႇတႄႉ မၼ်းၸဝ်ႈတေၸူမ်းၵႂႃႇၵေႃႈဢမ်ႇႁူႉ။ ပေႃးႁၼ်ပီႈၼွင်ႉတႆးႁဝ်းၼႆႉ မႃးၼင်ႈတြႃးၼႆႉ ၵွပ်ႈပိူဝ်ႈမၼ်းၸဝ်ႈၼႆႉ ဢီးလူပီႈၼွင်ႉတႆးႁဝ်းၼႃႇ။ မိူဝ်ႈမၼ်းၸဝ်ႈလႆႈထူပ်းတြႃးဢွၼ်တၢင်းမႂ်ႇမႂ်ႇၼႆႉ မၼ်းၸဝ်ႈတႄႉဝႃႈ ၵမ်းၼႆႉတႄႉ တြႃးၼႆႉၵေႃႈ တေၵႂႃႇဢဝ်ႁေႃးပၼ်ပီႈၼွင်ႉတႆးႁဝ်း။ ၵွပ်ႈပိူဝ်ႈပီႈၼွင်ႉတႆးႁဝ်းၼႆႉ ဢဝ်တြႃးပိူၼ်ႈမႃးၸႂ်ႉ တြႃးတၢင်းၼႆႉတၢင်းၼၼ်ႉ တြႃးတႆးႁဝ်းတႄႉတႄႉၼႆႉ ယင်းပႆႇမီးၽႂ်ႁႃလႆႈမႃးတိူဝ်ႉ။ ၵွပ်ႈပိူဝ်ႈႁဵတ်းၽိတ်းႁဵတ်းပိူင်ႈ ၵဝ်ၵေႃႈယၢမ်ႈပဵၼ် တူဝ်ၸဝ်ႈၵဝ်ႇၼႆႉၵေႃႈ ယၢမ်ႈပဵၼ်ၵမ်ႇမထၢၼ်းမႃး ယၢမ်ႈပဵၼ်တြႃးပျႃႉသြႃႇမႃးၼင်ႇၵဝ်ႇ။ ၵူၺ်းၵႃႈ ပျႃႉယူႇ ၶဵၼ်ယူႇ လိၵ်ႈတႄႉ ၵူၺ်းၵႃႈ ဢမ်ႇႁူႉတီႈပွင်ႇမၼ်း လႃႈလီႈႁဵတ်း လႃႈလီႈၶဵၼ်ၵႂႃႇၸိူင်ႉၼၼ်။ ၵွပ်ႈပိူဝ်ႈမၼ်းၸဝ်ႈႁူႉႁၼ်သၽေႃးပဵၼ်ၼႆ မၼ်းၸဝ်ႈၵေႃႈ ဢဵၼ်းဢၢၼ်း တေပွၵ်ႈၶိုၼ်းမႃးမိူင်းတႆးလႄႈ တေမႃးပိဝ်သႃႇသၼႃႇၼႂ်းမိူင်းတႆး။ ၵမ်းၼႆႉ လိူင်ႈလႄႇၼႆႉ ဢႃႇၸၢၼ်ႇဝိလႃႉၼၼ်ႉ သမ်ႉလႆႈမႃးထွမ်ႇငိၼ်းတြႃး။ ၵွပ်ႈပိူဝ်ႈ ဢႃႇၸၢၼ်ႇဝိလႃႉၼႆႉ မၼ်းလႆႈၵႂၢမ်းဢင်းၵိတ်ႉၵေႃႈလႆႈ ၵႂၢမ်းထႆးၵေႃႈလႆႈ တီႈၽြႃးထၢတ်ႈႁူၺ်ႈသၢႆးၵဝ်ႇၼၼ်ႉ ၽြႃးထၢတ်ႈႁူၺ်ႈဝွၼ်ၵဝ်ႇၼၼ်ႉ တီႈဢမ်းၽိူဝ်းၽၢင် ၸႄႈတွၼ်းၵဵင်းမႆႇၼၼ်ႉ။ ပေႃးမႃးထွမ်ႇငိၼ်းၼေႃႈ ဢရူဝ်ႇ တြႃးပေႃႈဢုၼ်ႇႁဝ်းၼႆႉ ၶႅမ်ႉၼႃႇလူးၼႆႉ။ ပေႃးပဵၼ်ၼၼ်တႄႉ ႁဝ်းထုၵ်ႇလီပၢင်းမၼ်းၸဝ်ႈလႄႈ မႃးပိုတ်ႇပၢင်တြႃး။ ပေႃးပဵၼ်ၼၼ်ၼႆၵေႃႈ ပဵၼ်တီႈဢၼ်ပိူၼ်ႈႁူႉၸၵ်းၼမ်ယူႇ ၼႂ်းမိူင်းထႆးၼႆႉ ယူႇလၢႆၵေႃႈ ပိူဝ်ႈပၢင်တြႃးၼႆႉ မီးၵူႈလိူၼ်ၵူႈလိူၼ်ဢႃႉ။ မိူဝ်ႈပေႃႈဢုၼ်ႇတီႇႁဝ်းတႄႇငဝ်ႈႁဵတ်း တင်ႈတႄႇဢွၼ်တၢင်းသုတ်း လုၵ်ႉတီႈဢဝ်ၽြႃးထၢတ်ႈလွႆသႅင်ၼႆႉလႄႈ ၶဝ်ႈမႃးတီႈၽြႃးထၢတ်ႈႁူၺ်ႈဝွၼ်ၵဝ်ႇၼၼ်ႉ။ ပေႃးပဵၼ်ၼၼ်မႃးၼႆၵေႃႈ ဢႃႇၸၢၼ်ႇဝိလႃႉၼႆႉ မၼ်းပိၼ်ႇဢင်းၵိတ်ႉၵေႃႈလႆႈ ၵွပ်ႈပိူဝ်ႈဢွၼ်တၢင်းၼႆႉ မၼ်းယၢမ်ႈပိၼ်ႇပၼ်ၵူဝ်ႇဢိင်ႇၵႃႉ။ ၵွပ်ႈပိူဝ်ႈၼၼ်ၼႆ ၼႂ်းမႁႃႇဝိတ်ႉထယႃႇလႆး ၼႂ်းၸၼ်ႉၸွမ်ၼႆႉၵေႃႈ ပိူၼ်ႈၵေႃႈၽိတ်ႈပၢင်းဢဝ်ၸဝ်ႈပူႇႁဝ်းမိူဝ်း ပျႃႉတြႃးသွၼ်တြႃး။ ၵွပ်ႈပိူဝ်ႈၼၼ်ၼႆလႄႈ ဢၢၼ်းတႄႉဢၢၼ်းဝႃႈ တေမႃးသွၼ်မိူင်းတႆး ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ်လႄႈ လႆႈယူႇမိူင်းထႆးယဝ်ႉၼႆလႄႈ ၵူၼ်းထႆးၵေႃႈႁူႉၸၵ်းၼမ်။ မိူၼ်ၼင်ႇပပ်ႉလိၵ်ႈ တီႈဢၼ်မၼ်းၸဝ်ႈႁဵတ်းဢွၵ်ႇမႃးၼၼ်ႉ မီးယူႇလၢႆလၢႆပပ်ႉဢႃႉ ဢမ်ႇဝႃႈပဵၼ်လိၵ်ႈတႆးလႄႈသင် လိၵ်ႈထႆးလႄႈသင် လိၵ်ႈမၢၼ်ႈလႄႈသင် ၸိူဝ်းၼႆႉ။ ပေႃးမႃးႁူမ်ႈႁူမ်ႈမၼ်း တင်းသဵင်ႈၼႆႉ မီးယူႇ 10 လၢၼ်ႉပၢႆဢူၵ်း တီႈႁူင်းၽိမ်းၶဝ်ဝႃႈ တီႈၸဝ်ႈၶူးမႁႃႇယႃႇၸိၼ်ႇ ဝႃႈတီႈဢၼ်လိၵ်ႈပပ်ႉပေႃႈဝုၼ်ၼႆႉ တီႈႁဵတ်းဢွၵ်ႇမႃးၼႆႉ မီးယူႇ 10 လၢၼ်ႉပၢႆဢႃႉ။ ၵွပ်ႈပိူဝ်ႈပပ်ႉလိၵ်ႈတီႈပေႃႈဝုၼ်ႁဵတ်းၼႆႉ မၼ်းႁဵတ်းတႃႇလူႇဝႆႉၼႃႇၼေႃႈ ဢမ်ႇၸႂ်ႈဢဝ်ၶၢႆဢဝ်သင်ၼႆႉ ဢမ်ႇမီးၼင်ႇၵဝ်ႇ။ ပုၼ်ႈတႃႇတေၸႅၵ်ႇၽႄ ၶိုဝ်းပေႃးပဵၼ်ထမ်ႇမတႃႇၼၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃႈဝုၼ်ထီးႁဝ်းၵေႃႈ ဢဵၼ်းၼၼ်ႉတႄႉၵေႃႈ ၵွပ်ႈပိူဝ်ႈႁၵ်ႉတႆးၼၼ်ႉၼႃႇ ၶႂ်ႈႁႂ်ႈတႆးႁူႉထမ်းတြႃးၼၼ်ႉၼႃႇ။ တွၼ်ႈၼင်ႇမၼ်းၸဝ်ႈယူႇတီႈၼႂ်းမိူင်းထႆးၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵူၺ်းၵႃႈ ၵမ်ႈၼမ်တႄႉ ၵွပ်ႈပိူဝ်ႈၸိူင်ႉႁိုဝ်ၼႆ လႄႈ ဝၢႆးသေၼၼ်ႉမႃးၵေႃႈ မၼ်းၸဝ်ႈၵေႃႈ ဢမ်ႇလႆႈမႃး တေႃႇထိုင်မၼ်းၸဝ်ႈ ပေႃးၶဝ်ႈသူၼ်မႁႃၶမ်းၵႂႃႇ ယူႇလႆႈလႄႈ မႃးပိုတ်ႇဢွင်ႈတီႈ တီႈ ဢၼတ်ႉတဝိပသ်သၼႃႇၵမ်ႇမထၢၼ်း တီႈၵၢတ်ႇၵူႇၼႆႉၼႆၵေႃႈ ၸင်ႇလႆႈမီး ပေႃႈၶမ်းၸႃ မႄႈဢွၵ်ႇ ၼၢင်းယုၼ်ႉၶဝ် လႆႈမႃးပဵၼ်တီႈ တီႈၼႆႈၵေႃႈ ႁဝ်းၵေႃႈလႆႈမႃးပဵၼ်ဝတ်ႉဝႃးၽႃသိူဝ်ႇ ၼႂ်းမိူင်းတႆး ဢွၼ်တၢင်းသုတ်းၼႆႉၵေႃႈ မႃးတဵင်ႇဢဝ်တီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၵၢတ်ႇၵူႇတီႈၼႆႈ။ ဝၢႆးသေၼၼ်ႉၼႆၵေႃႈ ၸဝ်ႈႁဝ်းဢဝ်ပုၼ်ႈၽွၼ်းၼႆႉလႄႈ ၸင်ႇလႆႈပဵၼ်ၵိင်ႇၽႄၵႂႃႇ တင်းမူတ်းသၢမ်ၵိင်ႇ လႆႈဝႃႈပဵၼ်ယူႇသီႇ ၼႂ်းၶၢဝ်းတၢင်း တီႈဢၼ်ထမ်းၵၢၼ်သႃႇသၼႃႇမႃးၼႆႉၼႆၵေႃႈ ဢၼ်ၼႆႉ ႁဝ်းၶုၵ်းၸႂ်လႆႈ ၶႆႈၸႂ်ထိုင် ၵေႃႉပဵၼ်သြႃႇသုမႃးႁဝ်း သင်ဝႃႈမၼ်းၸဝ်ႈယူႇၼႆတႄႉၵေႃႈ မၼ်းၸဝ်ႈတေၸူမ်းၼႃႇ။ ပေႃးႁၼ်ပီႈၼွင်ႉတႆးႁဝ်း မႃးႁဵတ်းတြႃး ၼင်ႈတြႃးတႄႉ မၼ်းၸဝ်ႈၼႆႉၸူမ်းၼႃႇ၊ ယူႇတီႈလႂ်ၵေႃႈ မၼ်းၸဝ်ႈမိူဝ်း။ ဝၢႆးသေၼၼ်ႉမႃးၼႆၵေႃႈ မၼ်းၸဝ်ႈမႃးလူႇသင်ႇၵၢၼ်း တီႈပိတၵၢတ်ႈပၢင်လူင်ယဝ်ႉၼႆၵေႃႈ ဝၢႆးၼၼ်ႉမႃးၵေႃႈ ၸဝ်ႈၵေႃႈဢွၼ်ၵၼ်ၽိတ်ႈပၢင်းဢဝ် ပေႃႈဝုၼ်ထီးမႃးပိုတ်ႇၵူႈပီဢႃႉ ပီလႂ်ၼိုင်ႈပွၵ်ႈၼိုင်ႈပွၵ်ႈၼၼ်ႉ ၸုမ်းပီႈၼွင်ႉမႄႈသၢႆၸိူဝ်းၼႆႉၵေႃႈ ဢွၼ်ၵၼ်ႁူႉၸၵ်း ၸဝ်ႈႁဝ်းဝႃႈ မီးလုၵ်ႈၼွင်ႉတပႄးၼမ်ၼႆလႄႈ တင်းၵူႈၽူဝ်ၵူႈမေး မီးယူႇ တင်းသဵင်ႈယူႇ 20 ၵူႈၼႃႇ ဢွၼ်ၵၼ်မႃးႁဵတ်း ၸဝ်ႈတႃႇၼ ၶဝ်ႈသွမ်းၽၵ်းသွမ်းၼႆႉ ဢွၼ်ၵၼ်မႃးၶဝ်ႈတြႃးၼႆႉ ၵေႃႈၸင်ႇလႆႈၶိုၼ်ႈမႃး တေႃႇထိုင်ႁွတ်ႈထိုင်မိူဝ်ႈလဵဝ် တင်ႈတႄႇမႄႈသၢႆ ၸွင်ႇဝႃႈ ပီႈၼွင်ႉတႆးႁဝ်းၼႆႉၵေႃႈ ႁူႉၸၵ်းမႃးၼမ်။ ၸဝ်ႈႁဝ်းၵေႃႈ ဢဝ်လူင်းၼႂ်းယူႇထုပ်ႉၽွင်ႈလႄႈသင် ႁေႃးတြႃးၵပ်းၵၢႆႇလူၺ်ႈလွင်ႈဢၼတ်ႉတၼၼ်ႉလႄႈသင်ၼႆၵေႃႈ ဢၼ်တီႈပိူၼ်ႈတိတ်းတၢမ်းၼႂ်းယူႇထုပ်ႉၼႆႉၵေႃႈ လႆႈဝႃႈၶႂ်ႈၸမ်လၢၼ်ႉယူႇၼင်ႇၵဝ်ႇ။ တီႈဢၼ်ၸဝ်ႈႁဝ်းလူင်းဝႆႉၼႆႉၵေႃႈ လၢႆသႅၼ်ၼႃႇ မၼ်းၵေႃႈတေၸမ်လၢၼ်ႉၼႃႇ ၵူၼ်းဢၼ်တိတ်းတၢမ်းယူႇၼႂ်းယူႇထုပ်ႉၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ မၼ်းပဵၼ်ၵႃႈပၢၼ်တီႈပဵၼ်သူဝ်ႇမီႇလီႇ ပဵၼ်ၵႃႈပၢၼ်ဢိၼ်ႇထႃႇၼႅတ်ႉၼႆလႄႈ မၼ်းတေဝႆးၼၼ်ႉၼႃႇၼေႃႈ ၼႂ်းယူႇထုပ်ႉလႄႈသင် ၼႂ်းၽဵတ်ႉလႄႈသင် ၼႂ်းတိၵ်ႉတွၵ်ႉ ဢီႈသင်ၸိူဝ်းၼႆႉလႄႈသင် ၸွင်ႇဝႃႈမၼ်းၵႂၢင်ႈၶႂၢင်ၵႂႃႇၼႆႉ ပိူၼ်ႈပေႃးႁူႉၵႂႃႇၵူႈတီႈၵူႈပၢႆးဢႃႉ။ ပီႈၼွင်ႉတႆးဢၼ်ယူႇၼႂ်းမိူင်းထႆးၼႆႉၼႆၵေႃႈ ပိူၼ်ႈလႆႈထွမ်ႇလႆႈယိၼ်းတြႃးတႆးၵႂႃႇၼႆၵေႃႈ ၵေႃႈပဵၼ်ၼမ်ႉၽွၼ်း ၼမ်ႉတွၼ်းၽွၼ်းလီတႄႉတႄႉ။ ၵွပ်ႈပိူဝ်ႈၸဝ်ႈပူႇႁဝ်းၼႆႉ ႁူႉဝႆႉတၢင်းၼႃႈၼၼ်ႉၼႃႇ။ ပေႃးၸဝ်ႈႁဝ်းမိူဝ်းလႄႇမၼ်းၸဝ်ႈတီႈၵဵင်းမႆႇ မိူဝ်ႈမၼ်းၸဝ်ႈဢမ်ႇပေႃးယူႇလီၼၼ်ႉၼႆၵေႃႈ ဢဝ်မိူဝ်းလုမ်းလႃးမၼ်းၸဝ်ႈ။ မၼ်းၸဝ်ႈၼႆႉ လိုပ်ႈပွၵ်ႈတိၵ်းတိၵ်းၵေႃႈ ယႃႇပေယူႇႁိုင် ၵေႃႈယူႇမိူင်းတႆးၼႆ။ မၼ်းၸဝ်ႈၵေႃႈ လႆႈဝႃႈမၼ်းၸဝ်ႈၼႆႉ ႁၵ်ႉပီႈၼွင်ႉတႆးႁဝ်း။ ၵွပ်ႈပိူဝ်ႈပီႈၼွင်ႉတႆးႁဝ်းၼႆႉ ႁဵတ်းၽိတ်းႁဵတ်းပိူင်ႈၼမ်ၼႃႇၼႆလႄႈ ၵေႃႉဢၼ်ၵတ်ႉၶႅၼ်ႇ လွင်ႈဢၼ်လႆႈတြႃး ထူပ်းတြႃးၼႆႉ ပေႃးတေမႃးထတ်းသၢင်တူၺ်းၼႆႉ ၵမ်ႈၼမ်ၼႆႉ မၼ်းပဵၼ်ပိူၼ်ႈပၢႆးၼမ်ၼႆႉ။ ပဵၼ်ပီႈၼွင်ႉမၢၼ်ႈၶဝ်ၵေႃႈ ပိူၼ်ႈလႆႈတြႃး ဢၼ်ႁဝ်းဢဝ်မႃးၵျၢင်ႉတိုဝ်းၵမ် ၼႂ်းမိူင်းတႆးႁဝ်း ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ဢဝ်ၶူဝ်းလၢႆးၶွင်မိူင်းမၢၼ်ႈ မႃးၵျၢင်ႉတိုဝ်းၵမ်။ ဢဝ်ဝႃႈ ၼႂ်းမိူင်းၵူၵ်ႉလႄႈသင် မိၼ်းၵူၼ်းလႄႈသင်ၼႆႉ မီးလၢႆၽၢႆႇလၢႆပၢႆး ဢဝ်တီႈပိူၼ်ႈမႃးၵျၢင်ႉတိုဝ်းၵမ်။ ႁဝ်းဝႃႈ ၼႂ်းမိူင်းထႆးၼၼ်ႉၼႆၵေႃႈ ဢဝ်ၶွင်ထႆးမႃးၵျၢင်ႉတိုဝ်းၵမ်။ ၵွပ်ႈပိူဝ်ႈၼၼ် ဢၼ်တီႈဢဝ်လၢႆးၶူဝ်းလၢႆးတႆးႁဝ်းတႄႉတႄႉ ဢၼ်တီႈလႆႈထူပ်းတြႃး ထူပ်းတြႃးမျၢတ်ႈတႄႉတႄႉၼႆႉ ဢဝ်မႃးၵျၢင်ႉတိုဝ်းၵမ်ၼႆႉ မၼ်းဢမ်ႇမီးတႄႉ။ ၵွပ်ႈပိူဝ်ႈၼၼ်ၼႆႉ ပေႃႈဝုၼ်ႁၼ်ထိုင်ၸိူင်ႉၼင်ႇၼၼ်ယဝ်ႉၼႆလႄႈ ၸင်ႇလႆႈၶတ်းၸႂ်ႁဵတ်းလိၵ်ႈႁဵတ်းလၢႆးဢွၵ်ႇ ၶတ်းၸႂ်ႁေႃးတြႃးတႆးယူႇတိၵ်းတိၵ်း။ ယူႇလႂ်မၼ်းၸဝ်ႈၵေႃႈ ဢမ်ႇႁေႃးတြႃးတၢင်ႇၸိူဝ်ႉတၢင်ႇလွင်ႈ။ ၵွပ်ႈပိူဝ်ႈႁေႃးတြႃးတႆးႁေ ပေႃးၽၢႆႇထႆးၼႆၵေႃႈ ၸဝ်ႈၶူးယႃႇၸိၼ်ႇ ပိၼ်ႇပၼ် လႄႈသင်ၼၼ်ႉၵေႃႈ ဢွၼ်တၢင်းသုတ်းတႄႉၵေႃႈ ဢႃႇၸၢၼ်ႇဝိလႃႉပိၼ်ႇပၼ်။ ပေႃးၽၢႆႇဢင်းၵိတ်ႉၼႆၵေႃႈ ဢႃႇၸၢၼ်ႇဝိလႃႉၵေႃႈပိၼ်ႇလႆႈ တေႃႇထိုင်ၼၼ်ႉမႃး။ ၵွပ်ႈပိူဝ်ႈၼၼ်ၼႆၵေႃႈ ႁဝ်းၵေႃႈတေလႆႈဝႃႈၸိူင်ႉႁိုဝ်လႃႇ ႁဝ်းၵေႃႈ ဢၼ်ႁဝ်းမႃး လႆႈမႃးဢွၼ်ၵျၢင်ႉတိုဝ်းၵမ်တြႃးၼႆႉ ၵွပ်ႈပိူဝ်ႈႁဝ်းဢမ်ႇလိုမ်းၵုင်ႇၵျေးၸူး ၵေႃႉပဵၼ်သြႃႇသုမႃး ပေႃႈဝုၼ်ထီးႁဝ်းၼႆႉၼႆၵေႃႈ ၸဝ်ႈႁဝ်းၵေႃႈ တိုၼ်းဝႆႈယူႇ ၵူႈၶိင်ႇၵူႈၶၢဝ်းယၢမ်းဢႃႉ။ ႁဝ်းတေဝႆႈၽြႃး တြႃး သင်ႇၶႃႇၼႆၵေႃႈ ပိၺ်ႇၺႃႇတိၵၽြႃးပဵၼ်ၸဝ်ႈ သတ်ႉထႃႇတိၵၽြႃးပဵၼ်ၸဝ်ႈ ဝီႇရိယတိၵၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထ ၵူႈၸဝ်ႈၸဝ်ႈ။ သွင်မႃးၼႆႉ ဝႆႈထိုင် ဢၼိၸ်ႉၸ တုၵ်ႉၶ ဢၼတ်ႉတ ထမ်း 84,000။ သၢမ်မႃးၼႆႉ ဝႆႈသႃထိုင် မႁႃႇသႃႇဝၵ ဢၵ်ႉၵရသႃႇဝၵ ပၵတိသႃႇဝၵ ယဝ်ႉၵေႃႈ ပေႃႈမႄႈၶူးဝႃးဢႃႇၸၢၼ်ႇ ႁွင်ႉဝႃႈ ၸဝ်ႈပေႃႈဝုၼ်ထီး ဝိၸိတထမ်ႇမ ၼႆႉၵေႃႈ ၵူပ်ႉၵွမ်ႈၼွမ်းဝႆႈယူႇ။ လိူဝ်သေၼၼ်ႉၼႆၵေႃႈ တီႈဢၼ်ႁဝ်းလႆႈထူပ်းလႆႈၺႃး ၵေႃႉပဵၼ်ဢူႈ ပဵၼ်တိုင်းဢူႈတိုင်းမႄႈႁဝ်းၼႆႉ ပဵၼ်ပေႃႈဝုၼ်ထီး ဝိၸိတထမ်ႇမ ဢဝ်လွင်ႈတၢင်းဢၼ်ၼႆႉလႄႈ ႁဝ်းၵေႃႈလႆႈမႃးပိုတ်ႇပၢင်တြႃး ၶွပ်ႈၶူပ်ႇတီႈမၼ်းၸဝ်ႈ ၶဝ်ႈသူၼ်မႁႃႇၶမ်းၵႂႃႇယဝ်ႉ 4 ပီပၢႆ 3 လိူၼ် တေႃႇထိုင် 2 ဝၼ်းမိူဝ်ႈၼႆႉ။ ႁဝ်းဝႃႈ ႁဝ်းၶုၵ်းၸႂ်လႆႈ ၶူၼ်ႉၶုၵ်းၸႂ်လႆႈ ပေႃႈဝုၼ်ထီးႁဝ်းၼေႃႈ။ ၵွပ်ႈပိူဝ်ႈ ပေႃးမၼ်းၸဝ်ႈမႃးႁၼ်ၸိူင်ႉၼၼ်ၼႆ မၼ်းၸဝ်ႈတေၸူမ်းၵႃႈၵေႃႈ ဢမ်ႇႁူႉဢႃႈ။ ပီႈၼွင်ႉတႆးႁဝ်း ဢွၼ်ၵၼ်မႃးႁဵတ်းၵျၢင်ႉတိုဝ်းၵမ်တြႃး မၼ်းၸဝ်ႈဝႃႈ တႆးတႄႉ မၼ်းဢမ်ႇမီးယဝ်ႉဢႃႈ။ ၵူၼ်းႁႃၼႆႉ ပဵၼ်တႆးႁႃမႃး၊ ဢၼ်ပိူၼ်ႈမႃးၸိမ်းတူၺ်း ၵူၼ်းပုၵ်ႇၼႆႉ ပဵၼ်တႆးပုၵ်ႇဢၼ်ၼႆႉ ဢၼတ်ႉတၼႆႉ မၼ်းၸဝ်ႈၵႆႉဝႃႈ။ ဢၼ်မႃးၸိမ်းတႄႉ ပဵၼ်ထႆးဢေႈ၊ ပဵၼ်ထႆးဢႃႈ ပိူၼ်ႈလႆႈၵိၼ်မၢၵ်ႇမၼ်းၵႂႃႇ၊ ပဵၼ်ၶႄႇ ပိူၼ်ႈလႆႈၵိၼ်မၢၵ်ႇမၼ်းၵႂႃႇ၊ ပဵၼ်ၵူၼ်းမိူင်းၼွၵ်ႈ ပိူၼ်ႈလႆႈၵိၼ်မၢၵ်ႇမၼ်းၵႂႃႇ။ ၵူၺ်းၵႃႈ ၵူၼ်းတႆးႁဝ်းၼႆႉ ယင်းဢမ်ႇၶဝ်ႈၸႂ် ဢမ်ႇမီးၽႂ်ၼႆ မၼ်းၸဝ်ႈႁၼ်ထိုင်ၸိူင်ႉၼင်ႇၼၼ်ယဝ်ႉၼႆလႄႈ မၼ်းၸဝ်ႈၵေႃႈ မီးၸႂ် ပေႃးဝႃႈပီႈၼွင်ႉတႆးႁဝ်းမီးတီႈလႂ်ၼႆ ၵႂႃႇတီႈလႂ်ယူႇတီႈလႂ် မၼ်းၸဝ်ႈၵႂႃႇၸွတ်ႇမူတ်းဢႃႈ။ မိူၼ်ၼင်ႇ မိူဝ်ႈမႃးပွၵ်ႈၵမ်းၼၼ်ႉၼႃႇ ၵႂႃႇႁေႃးတြႃး ပျႃးတြႃးတေႃႇထိုင်လႃႈသဵဝ်ႈပုၼ်ႉ လႄႈသင် ၶူဝ်လမ်လႄႈသင် ၼမ်ႉၸၢင်လႄႈသင် လၢႆးၶႃႈလႄႈသင်ၼႆႉ မၼ်းၸဝ်ႈၵေႃႈ ပေႃးမၼ်းပိူၼ်ႈၽိတ်ႈပၢင်း မၼ်းၸဝ်ႈၵႂႃႇမူတ်းဢႃႈ။ မၼ်းၸဝ်ႈဝႃႈတႄႉ ပေႃးၵေႃႉလႂ်ၶႂ်ႈထူပ်းၺႃးတြႃးၼႆတႄႉၵေႃႈ ပေႃးဝႃႈၵဝ်ယင်းတိုၵ်ႉၵႂႃႇလႆႈတႄႉ သွင်ၶႃၵေႃႈတေမိူဝ်း သၢမ်ၶႃၵေႃႈတေမိူဝ်း သီႇၶႃၵေႃႈတေမိူဝ်း ပေႃးယင်းတိုၵ်ႉလၢတ်ႈလႆႈၼႆတေမိူဝ်း။ ပေႃးပီႈၼွင်ႉတႆး ၶႂ်ႈႁဵတ်းၵၢၼ်တြႃးၼႆႉ ၵွပ်ႈပိူဝ်ႈမၼ်းၸဝ်ႈၼႆႉ ႁၵ်ႉၸိူဝ်ႉႁၵ်ႉၶိူဝ်းတႄႉတႄႉၼႆႉ။ ပေႃးတေဢဝ်ဝႃႈလွင်ႈတႆးၼႆႉ ႁဝ်းသမ်ႉတေဝႃႈ ၶဝ်ၼႆႉပဵၼ်တႆးၼႆႉ ႁၵ်ႉၸိူဝ်ႉႁၵ်ႉၶိူဝ်းၼႃႇလူး။ ပေႃးပဵၼ်ၼၼ်ၼႆ တြႃးၼႆႉမီးတႆးၵူၺ်းႁႃႉ ႁဵတ်းလႆႈ ဢမ်ႇၸႂ်ႈၼင်ႇၵဝ်ႇ။ တြႃးၼႆႉ မၼ်းပဵၼ်သုၼ်ၵၢင်ၼႆႉ မၼ်းပဵၼ်ပုၼ်ႈၽွၼ်းၵူႈၵေႃႉၵေႃႉ။ ဢမ်ႇဝႃႈၼႂ်းသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း ဢမ်ႇဝႃႈပီႈၼွင်ႉပဢူဝ်း ဢမ်ႇဝႃႈပီႈၼွင်ႉမၢၼ်ႈ ဢမ်ႇဝႃႈပီႈၼွင်ႉထၼု ဢမ်ႇဝႃႈပီႈၼွင်ႉၶႄႇ ပီႈၼွင်ႉမဵဝ်းႁိုဝ်ၼႆၵေႃႈ ပေႃးယုမ်ႇယမ်ၵိူဝ်းလီၼႂ်းသႃႇသၼႃႇပုတ်ႉထၸဝ်ႈႁဝ်းၼႆႉ ႁဝ်းဢမ်ႇလိူၵ်ႈယူၺ်းၼင်ႇၵဝ်ႇ။ လိူဝ်သေဝႃႈ ပိူၼ်ႈပဵၼ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်း ပိူၼ်ႈသမ်ႉၶႂ်ႈမႃးၸိမ်းလူၺ်ႈတြႃးၼႆၵေႃႈ မၼ်းဢမ်ႇႁၢမ်ႈႁဵတ်းၼင်ႇၵဝ်ႇ။ မၼ်းပဵၼ်သုၼ်ၵၢင် မၼ်းပဵၼ် ပိူၼ်ႈႁွင်ႉဝႃႈ မၼ်းပဵၼ်သႄႇရီႇၼႆၼႃႇၼေႃႈ။ သႃႇသၼႃႇပုတ်ႉထႁဝ်းၼႆႉ ပဵၼ်တီႇမူဝ်ႇၶရေႇသီႇ ပဵၼ်ပရႃႉၸႃႇထိပတႆးၼၼ်ႉၼႃႇ မၼ်းၵေႃႈဝၢင်းၶပ်းပိူၼ်ႈ မႃးၶဝ်ႈသႃႇသၼႃႇၵဝ်ၼႆႉ ဢမ်ႇလႆႈ။ ပေႃးၶဝ်ႈသႃႇသၼႃႇၵဝ်ယဝ်ႉ ယႃႇပေၵႂႃႇၶဝ်ႈတၢင်ႇၸိူဝ်ႉၵဝ် မၼ်းၸဝ်ႈဢမ်ႇလၢတ်ႈ။ မႃးၸိမ်းတူၺ်းလႄႈ ၶေႃႈသင်ႇၵႂၢမ်းသွၼ်ၼႆႉ သင်ဝႃႈထုၵ်ႇၸႂ်ၵေႃႈၵိၼ်လႄႈ ဢမ်ႇထုၵ်ႇၸႂ်ၵေႃႈ ယႃႇပေပဵၼ်သင် ယႃႇပေၼႅတ်ႈယုမ်ႇတိူဝ်ႉ။ ထွမ်ႇယဝ်ႉၵေႃႈ ယႃႇပေၼႅတ်ႈယုမ်ႇ မႃးႁဵတ်းၸၢမ်းတူၺ်း ၵိၼ်ၸၢမ်းတူၺ်းၵွၼ်ႇ။ ၼမ်ႉၽိုင်ႈဢၼ်ဝႃႈၼၼ်ႉ ယႃႇပေယုမ်ႇဝႃႈမၼ်းဝၢၼ်။ ၼမ်ႉၽိုင်ႈၶူမ်ၵေႃႈမီး ၼမ်ႉၽိုင်ႈသူမ်ႈၵေႃႈမီး။ ပေႃးႁဝ်းဝႃႈပဵၼ်ၼမ်ႉၽိုင်ႈ ႁဝ်းတေဝႃႈဝၢၼ်သဵင်ႈသဵင်ႈၼႃႇ ယႃႇပေယုမ်ႇဝႃႈ။ ၼမ်ႉၽိုင်ႈၼႆႉ ဢၼ်ၶူမ်ၵေႃႈမီးဝႃႈ။ ၵူၼ်းႁႃၽိုင်ႈၼႆႉ တေႁူႉယူႇ။ ဢၼ်ၶူမ်ၵေႃႈမီးဝႃႈ ဢၼ်သူမ်ႈၵေႃႈမီး ဢၼ်ဝၢၼ်ၵေႃႈမီးဝႃႈ ၼမ်ႉၽိုင်ႈၼႆႉ။ တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆၵေႃႈ ပွင်ႇဝႃႈ တီႈတႄႉၵေႃႈ မၼ်းလူဝ်ႇ ပေႃးႁဝ်းမႃးဝူၼ်ႉထတ်းသၢင်တူၺ်းလီလီၼႆၵေႃႈ ႁဝ်းၵေႃႈလီယွင်ႈယေႃး ပေႃးဝူၼ်ႉႁဝ်းၼႆႉ ၸိူဝ်းလႃႇ ဢၼ်ၸဝ်ႈတႆး ဢၼ်ႁတ်းလၢတ်ႈႁတ်းဢုပ်ႇ ႁတ်းလၢတ်ႈႁတ်းၸႃ ဝႃႈလူၺ်ႈလွင်ႈဢၼတ်ႉတ ႁတ်းႁတ်းႁၢၼ်ႁၢၼ်ၼႆလႄႈ ၸၢင်ႈတိုဝ်းၵမ်ၵႂႃႇ။ မၼ်းၸဝ်ႈၼႆႉ ပဵၼ်ၵူၼ်းႁိူၼ်းၵေႃႈ ပဵၼ်ၵူၼ်းၵတ်ႉၶႅၼ်ႇၵေႃႉၼိုင်ႈ၊ ပဵၼ်ၸရေးၼႆၵေႃႈ ပိူၼ်ႈပေႃးႁွင်ႉၸရေးသၢၼ်ၶတ်းဢဝ်ၼႃႇၼေႃႈ။ ၸရေးထီးသၢၼ်ၶတ်းၼႆဢဝ်ၼႃႇ။ ပေႃးမၼ်းမႅၼ်ႈၵေႃႈ ၶတ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၶဝ်ႈမႃးၼႂ်းသႃႇသၼႃႇၼႆႉၼႆၵေႃႈ ဢဝ်ဢသၢၵ်ႈသၢႆၸႂ်ၸဝ်ႈၵဝ်ႇ ၸုၼႆႉလႄႈ တေႃႇထိုင်ပေႃးလႆႈထူပ်းလႆႈၺႃးမႃး။ ၸဝ်ႈၼႆႉ ယၢမ်ႈၺႃးမႃး ယၢမ်ႈလွင်း ယၢမ်ႈၸၢမ်း ပေႃးဝူၼ်ႉမႃးလၢႆပွၵ်ႈ ပေႃးႁဵတ်းတြႃး ပေႃးတြႃးဢမ်ႇၶိုၼ်ႈၼႆႉ လၢႆပွၵ်ႈၼႃႇ။ ပေႃးဝႃႈ ပေႃးဝူၼ်ႉထီးႁဝ်း ပဵၼ်ရႁၢၼ်းတႃႇတႄႉၼႆႉ ၸဵပ်းၼႆႉ ႁိုင်မႃးဝႆးဝႆးလူး ယႃႇပေမႃးမိူဝ်ႈၽုၵ်ႈဢဝ်ဢႃႈ မႃးတႄႉယူႇ ၸၢမ်းၼႆႉ ၸၢမ်းလၢႆပွၵ်ႈဢႃႈ။ တေႃႇထိုင်ၶဝ်ႈမိူဝ်းတီႈထမ်ႈၼႆႉၵေႃႈ ၵွပ်ႈပိူဝ်ႈသင်လႃႇ ၸင်ႇတေႁူႉဝႃႈ ဢေႃႈ မၼ်းၸဝ်ႈၼႆႉ မႃးယဝ်ႉၵၢၼ်တီႈထမ်ႈဝူဝ်းယူႇလၢႆလႄႈ မၼ်းၸဝ်ႈဢမ်ႇၶႂ်ႈၵႂႃႇယူႇတီႈလႂ် တၢႆၵေႃႈ ႁႂ်ႈတၢႆတီႈထမ်ႈဝူဝ်းၼႆႉ ယႃႇပေဢဝ်ၵႂႃႇတၢင်ႇတီႈ။ ၵွပ်ႈပိူဝ်ႈမၼ်းၸဝ်ႈဢမ်ႇလိုမ်းၵဵမ်ႇၵုင်ႇၵျေးၸူး တီႈဢၼ်မၼ်းၸဝ်ႈလႆႈမႃးယဝ်ႉၵၢၼ်တီႈထမ်ႈဝူဝ်း။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈပိုၼ်းပေႃးဝုၼ်ႇၼေႃႈ ဢိတ်းဢိတ်းဢွၼ်ႇဢွၼ်ႇဢီႈၼိုင်ႈ။ ၵွပ်ႈပိူဝ်ႈပေႃးဢမ်ႇပဵၼ်ၼၼ်ၼႆ တၵႃႇႁဝ်းၶဝ် မၢင်ၵေႃႉယင်းပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတၼႆႉ ၽႂ်ဢဝ်တီႈလႂ်မႃး လုၵ်ႉတီႈလႂ်မႃး သမ်ႉၵႂႃႇဢဝ်ၶူးလၢႆးတီႈလႂ် သြႃႇလူင်ငဝ်ႈၵဝ်ႉမၼ်း သမ်ႉပဵၼ်ၽႂ်ၼႆၵေႃႈ ႁဝ်းၵေႃႈတေထၢင်ႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးဝုၼ်ႇထီးတႄႉၵေႃႈဝႃႈ ဢၼ်တီႈၵဝ်လႆႈႁၢမ်ႈႁဵၼ်းမႃး ၼႂ်းမိူင်းမၢၼ်ႈလႄႈသင် မိူင်းထႆးလႄႈသင် ဢမ်ႇၸႂ်ႉလႆႈဢၼ်ၼႆလႄႈ ၸင်ႇလႆႈယၢတ်ႇၼမ်ႉပႅတ်ႈဝႃႈ။ ပေႃးယၢတ်ႇၼမ်ႉပႅတ်ႈၼႆၵေႃႈ ပိူဝ်ႈမၼ်းၸဝ်ႈၼႆႉၵေႃႈ ႁဵၼ်းလိၵ်ႈႁဵၼ်းလၢႆးမႃးတႄႉၼႆလႄႈ မၼ်းၸဝ်ႈၼႆႉ ၸူပ်းဢၽိထမ်ႇမႃႇၼႆႉ ႁႃႈၸၢမ်းၼႃႇ တင်းသဵင်ႈမီးယူႇၸဵတ်းၸၢမ်းၼႆႉ မၼ်းၸဝ်ႈၵေႃႈၸူပ်းဝႆႉလႄႈ သမ်ႉပေႃးယူႇ တႃဢမ်ႇပေႃးလီၸိူင်ႉၼႆ မၼ်းၸဝ်ႈသမ်ႉၵိုတ်းလိုဝ်ႈပႅတ်ႈ သမ်ႉပဵၼ်လူမ်းမွင်ႇၶေႃးၸိူင်ႉၼႆလႄႈ မၼ်းၸဝ်ႈၵေႃႈ ဢမ်ႇသိုပ်ႇၶိုၼ်း ႁဵၼ်းတေႃႇထႅင်ႈလႄႈ ၵွပ်ႈပိူဝ်ႈၼၼ် မၼ်းၸဝ်ႈၸင်ႇလႆႈမႃးဝူၼ်ႉဝႃႈ ဢၼ်ပိူၼ်ႈၵမ်ႈၼမ် ပိူၼ်ႈလၢတ်ႈတႄႉ ပိူၼ်ႈဝႃႈ သီႇလ သမႃႇထိ ပိင်ႇၺႃႇ သုတ်ႉတၼ်ႇ ဝိၼႆး ဢၽိထမ်ႇမႃႇ ဝိၼႆး သုတ်ႉတၼ်ႇ ဢၽိထမ်ႇမႃႇ။ ပေႃးမႃးထွမ်ႇတူၺ်းတြႃးၽြႃးပဵၼ်ၸဝ်ႈႁေႃးၼႆႉ မၼ်းပဵၼ်ၸိူင်ႉၼႆလူးၼႆ မၼ်းၸဝ်ႈၸင်ႇလႆႈမႃးဝူၼ်ႉၼႆလႄႈ ၵွပ်ႈပိူဝ်ႈသင် ၼႂ်းၶၢဝ်းတၢင်း 14 ဝၼ်းၼႆႉ ဢမ်ႇၼွၼ်းၵမ်းလဵဝ်ဢႃႈ ႁဵတ်းၵၢၼ်တြႃးၼႆႉ လႆႈသင်ႇဝေႇၵတြႃးၸိူဝ်းလႃႇ ၵွပ်ႈပိူဝ်ႈမႅဝ်းၼႆႉ မႃးတၢႆယူႇသိုဝ်ႈၼႃႈတၼ်းတႃလႄႈ ၵူဝ်တၢႆဝႃႈၵမ်းၼႆႉ ၵူဝ်တၢႆလႄႈ ဢွၵ်ႇတင်းၶိုၼ်းၼၼ်ႉၼႃႇ ဢွၵ်ႇတီႈႁဵတ်းယႃႈသေးလႄႈ ၵႂႃႇၸၢင်ႈတိုဝ်းၵမ်ၼၼ်ႉ။ ပေႃးဝႃႈမႃးႁဵတ်းယႃႈသေး ၸၢင်ႈတိုဝ်းၵမ် ၼႂ်းၶၢဝ်းတၢင်း 14 ဝၼ်းၼႆႉ တိုၼ်းဢမ်ႇလပ်းဢမ်ႇၼွၼ်း။ ႁဵတ်းတြႃး တင်းဝၼ်းတင်းၶိုၼ်းဝႃႈ။ ပေႃးထိုင်မႃး 14 ဝၼ်းၼၼ်ႉ မၼ်းၸဝ်ႈၸင်ႇလႆႈဝႃႈ ဢလူဝ်း တြႃးၼႆႉ ပေႃးထူပ်းၵေႃႈထူပ်းဢဝ်ဝႃႈ မၼ်းၸႂ်ႈဢဝ်ဝႃႈ ဢၼ်ၵဝ်ႁဵတ်းတႄႉ မၼ်းၽိတ်းပိူင်ဢဝ်ဝႃႈ ၵဝ်တေယၢတ်ႇၼမ်ႉပႅတ်ႈသဵင်ႈသဵင်ႈဢႃႈ လၢႆးၵဝ်ႁဵတ်းတႄႉ ဢမ်ႇၸႂ်ႈဢဝ်ဝႃႈ ၵဝ်တေ ၸမ်ၵေႃႈၸမ်တၢႆဢဝ်ဝႃႈ မၼ်းၸဝ်ႈၸင်ႇလႆႈမႃးဝူၼ်ႉၼႆလႄႈ ၵဝ်တေယၢတ်ႇၼမ်ႉပႅတ်ႈသဵင်ႈသဵင်ႈဢႃႈၼႆ ၼႂ်းပိုၼ်းမၼ်းၸဝ်ႈၶဵၼ်ဝႆႉၸိူင်ႉၼၼ် မၼ်းၸဝ်ႈၵေႃႈလၢတ်ႈၸိူင်ႉၼၼ်ၼင်ႇၵဝ်ႇ။ ၸဝ်ႈႁဝ်းသမ်ႉတေဢဝ်တြႃးသင်လႃႇၼႆ တီႈၽြႃးထၢတ်ႈလွႆသႅင်ၼၼ်ႉ ၵွႆးဝႃႈၵႃႈ ပေႃးၵဝ်ႁႃႁၼ်မႃးၵေႃႈ မိူဝ်ႈလဵဝ်ၵေႃႈပႆႇႁူႉတိူဝ်ႉၼႆ။ မၼ်းၸဝ်ႈၸင်ႇလႆႈမႃးဝူၼ်ႉဢွၼ်တၢင်းသုတ်း တီႈၽြႃးပဵၼ်ၸဝ်ႈႁဝ်း ႁေႃးဢွၼ်တၢင်းၼၼ်ႉ ႁေႃးတြႃးၼၼ်ႉ ႁေႃးပၼ်ၽႂ်ဢွၼ်တၢင်းၼၼ်ႉ ႁေႃးပၼ်ၸုမ်းပၼ်ႇၸဝၵ်ႉၵီႇႁႃႈၸဝ်ႈ မိူဝ်ႈလိူၼ် 8 မူၼ်းၼၼ်ႉ မၼ်းၸဝ်ႈႁေႃးထမ်ႇမသဵတ်ႈၸႃႇဢွၼ်တၢင်း ႁေႃးၵပ်းၵၢႆႇလူၺ်ႈလွင်ႈသဵတ်ႈၸႃႇတြႃးသီႇပိူင် တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ ဢၼ်ၼႆႉၵေႃႈပိူင်ၼိုင်ႈ။ ၼႂ်းထမ်ႇမသဵတ်ႈၸႃႇၼၼ်ႉ မၼ်းသမ်ႉဝႃႈလူၺ်ႈလွင်ႈ တူဝ်မၵ်ႉၵသဵတ်ႈၸႃႇၼႆႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ပေႃးမႃးၸႅၵ်ႇၽႄ မၼ်းမီးယူႇသၢမ်ၸုမ်း ပိင်ႇၺႃႇ သီႇလ သမႃႇထိ။ ဢေႃႈ ဢၼ်တီႈပိူၼ်ႈဝႃႈဝႆႉ သီႇလ သမႃႇထိ ပိင်ႇၺႃႇၼႆႉ မၼ်းပိူင်ႈဢဝ်လူး မၼ်းဢမ်ႇၸႂ်ႈလူးၼႆ တီႈၽြႃးပဵၼ်ၸဝ်ႈႁေႃးဝႆႉၼႆႉ ပဵၼ်ပိင်ႇၺႃႇ သီႇလ သမႃႇထိလူး။ မၼ်းၸဝ်ႈၸင်ႇတေ ပိၼ်ႇဢဝ်ႁူဝ်ၵေႃႈပဵၼ်ႁူဝ် ႁၢင်ၵေႃႈပဵၼ်ႁၢင် တီႈဢၼ်လႆႈထွမ်ႇလႆႈယိၼ်းၼႆႉ ဢဝ်ႁူဝ်မႃးပဵၼ်ႁၢင် ဢဝ်ႁၢင်မႃးပဵၼ်ႁူဝ်ၼၼ်ႉ မၼ်းၸဝ်ႈၵေႃႈၸင်ႇတေဝူၼ်ႉပွင်ႇလႄႈ ၵမ်းၼႆႉၵဝ်တေဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ ၵမ်းၼႆႉ မၼ်းၸဝ်ႈသမ်ႉႁေႃးတြႃး မိူဝ်ႈလိူၼ် 8 လွင်ႈ 1 ၶမ်ႈ တေႃႇထိုင် 5 ၶမ်ႈ ႁဵတ်းသင်သမ်ႉႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ ထတ်းၵၼ်ပဵၼ် 5 ဝၼ်းၼႃႇ။ သင်ဝႃႈၶဝ်ၸဝ်ႈပဵၼ်ဢရိယႃႇမူတ်း ပဵၼ်ရႁၼ်းတႃႇမူတ်းတႄႉ သမ်ႉတေႁေႃးပၼ်ၽႂ်။ မၼ်းၸဝ်ႈဝႃႈ မၼ်းဢမ်ႇၸႂ်ႈလူးၼႆ ၵွပ်ႈပိူဝ်ႈၶဝ်ဢမ်ႇပႆႇႁွတ်ႈထိုင် ဢရထၽူဝ်ႇတိူဝ်ႉၼႆလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃး 5 ဝၼ်းထတ်းၵၼ်ၼႆ ၸင်ႇတေဢဝ်မႃးငၢမ်ႇၵၼ်ၼႃႇ ၵမ်းၼႆႉ ဢဝ်ထမ်ႇမၸၵ်ႉလႄႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ မႃးႁဵတ်းၵၢၼ်ၸွမ်းၵၼ်။ မၼ်းၸဝ်ႈၸင်ႇတေဝႃႈ ၵမ်းၼႆႉတႄႉ ၵူႈပွၵ်ႈၼႆႉ မၼ်းၸဝ်ႈမၼ်းမီးလူမ်းၶႃ ၶတ်းၶႃၶိုၼ်ႈ ပေႃးမၼ်းၼင်ႈၵမ်းၼႆႉ ၼူၶိုၼ်ႈၶႃတႄႉတႄႉ မၼ်းၶၢမ်ႇလႆႈ။ ၵွပ်ႈပိူဝ်ႈယၢမ်ႈၺႃးၵွင်ႈဝႆႉလႄႈသင် ငူးႁဝ်ႇသၵ်းလႄႈသင်ၸိူဝ်းၼႆႉ မၼ်းၸဝ်ႈမီးလူမ်းၶႃၸဵပ်းဝႆႉၸိူဝ်းၼၼ်ႉ။ ၵမ်းၼႆႉ မၼ်းၸဝ်ႈတင်ႈသၸ်ႉၸႃႇဢထိထၢၼ်ႇ မိူဝ်ႈၽြႃးပဵၼ်ၸဝ်ႈႁဝ်း တေပဵၼ်ပုတ်ႉထၼၼ်ႉ မၼ်းၸဝ်ႈၼင်ႈမႁႃႇပရိၼ်ႇ မၼ်းၸဝ်ႈၵေႃႈႁဵတ်းယိူင်ႈမိူၼ်ၼၼ်ၼင်ႇၵဝ်ႇဢႃႈ။ ဢဝ်ၶူႈလၢႆးၽြႃးပဵၼ်ၸဝ်ႈၼၼ်ႉၼႃႇ ၼင်ႈမႁႃႇပရိၼ်ႇလီလီယဝ်ႉၵေႃႈ တင်ႈသၸ်ႉၸႃႇဢထိထၢၼ်ႇလီလီ ၼင်ၶႂ်ႈလွၵ်ႈၵေႃႈပွႆႇမၼ်းလွၵ်ႈ ၼိူဝ်ႉၶႂ်ႈသဵင်ႈၵေႃႈပွႆႇမၼ်းသဵင်ႈ ဢဵၼ်ၶႂ်ႈၶၢတ်ႇၵေႃႈပွႆႇမၼ်းၶၢတ်ႇ လုပ်ႇၶႂ်ႈႁၵ်းၵေႃႈပွႆႇမၼ်းႁၵ်း လိူတ်ႈၶႂ်ႈႁႅင်ႈၼႆၵေႃႈပွႆႇမၼ်းႁႅင်ႈၼႆ။ ပေႃးၵဝ်ဢမ်ႇလႆႈတြႃးၼႆ ၵဝ်တိုၼ်းတေဢမ်ႇတုၵ်ႉဢႃႈ တၢႆၵေႃႈႁႂ်ႈမၼ်းၼင်ႈတၢႆၼႆ မၼ်းၸဝ်ႈၵေႃႈဝႆႉၸႂ်ၼႆ ၸူႉၼၼ်ႉၼႃႇ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၵဝ်ၼၼ်ႉၼႃႇၼေႃႈ။ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းဢမ်ႇၸႂ်ႈၵဝ်ၼၼ်ႉ ပွင်ႇဝႃႈၸိူင်ႉၼၼ်။ ပေႃးဝႃႈမၼ်းၸဝ်ႈမၼ်းၼင်ႈမႁႃႇပရိၼ်ႇယဝ်ႉၼႆ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၵမ်းၼႆႉ မိူဝ်ႈၵူႈပွၵ်ႈၼႆႉ ဢဝ်သိၼ်ဢွၼ်ႁူဝ် ဢဝ်သမႃႇထိတၢမ်ၸွမ်း ယဝ်ႉၵေႃႈ ဢဝ်ၺၢၼ်ႇပိင်ႇၺႃႇဝႆႉတၢင်းလင် ပိူၼ်ႈႁွင်ႉဝႃႈ မၼ်းပဵၼ်လၢႆးၸေႇတေႃႇဝိမုတ်ႉ။ ၵမ်းၼႆႉ သမ်ႉၶိုၼ်းပိၼ်ႇမႃးပဵၼ်ပိင်ႇၺႃႇဝိမုတ်ႉ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၵမ်းၼႆႉ ပေႃးဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ် ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ပေႃးဝႃႈၸမ် 1 ၸူဝ်ႈမူင်းမႃးၼႆႉ လူမ်းၶိုၼ်ႈၼႆႉမၼ်းမႃး လူမ်းၼူၶိုၼ်ႈၸိူဝ်းၼႆႉ ၶိုၼ်ႈမႃးၵေႃႈ တၢႆၵေႃႈပွႆႇမၼ်းတၢႆဢႃႈ။ ပေႃးမၼ်းၸဵပ်းၵူၼ်ႈၶိုၼ်ႈမိူၺ်ႈၵႅၼ်ႇမႃး မိူဝ်ႈမၼ်းပႆႇၸဵပ်းၵူၼ်ႈၶိုၼ်ႈမိူၺ်ႈၵႅၼ်ႇမႃးတႄႉ မိူဝ်ႈဢၼ်မၼ်းယင်းႁဵတ်းလၢႆးၸိူင်ႉၼၼ်ၼႆႉ မၼ်းၸဝ်ႈၵေႃႈၶုၵ်းၸႂ်လႆႈဝႃႈ ၶုၵ်းၸႂ်လႆႈမႃ ၶုၵ်းၸႂ်လႆႈသဵင်ႇၵႄႇ ၶုၵ်းၸႂ်လႆႈႁူင်းသီၶဝ်ႈ ၶုၵ်းၸႂ်လႆႈမႄႈၶဝ် ၶုၵ်းၸႂ်လႆႈလုၵ်ႈၶဝ်ဝႃႈ။ ၵွပ်ႈပိူဝ်ႈမၼ်းၸဵပ်းၵေႃႈ ၸႂ်မၼ်းၼိမ်မၼ်းၼႃႇ ၸႂ်ၽူင်ႉၸႂ်ပိဝ်ၼၼ်ႉၼႃႇ။ ၵမ်းၼႆႉ ပေႃးမၼ်းၸဵပ်းမႃးၼႆ ဢၼ်လွင်ႈတၢင်းၶုၵ်းၸႂ်လႆႈၸိူင်ႉၼၼ်ၼႆႉ မၼ်းမီးဢႃႈ မၼ်းႁၢႆပႅတ်ႈ။ ၵူၺ်းၵႃႈ မၼ်းလီၵူဝ်ၼႃႇၼၼ်ႉ မၼ်းမီးလူမ်းၶႃၶတ်းၶႃၶိုၼ်ႈၼႆလႄႈ ပေႃးၵဝ်တေတူၺ်းၵႂႃႇၼႆႉ မၼ်းတေပုတ်းတေၶၢတ်ႇယဝ်ႉ မၼ်းတေ တၢႆၵေႃႈပွႆႇမၼ်းတၢႆ မၼ်းဢမ်ႇၸႂ်ႈၶွင်ၵဝ်လူးၼႆ။ ဢဝ်လွင်ႈတၢင်းပိင်ႇၺႃႇလႄႈ ႁဵတ်းၵၢၼ်ၸွမ်း လွင်ႈတၢင်းႁၼ်မၢၼ်ႇမႅၼ်ႈ ႁၼ်ဝႃႈမၼ်းဢမ်ႇၸႂ်ႈၵဝ်။ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼႆႉ ဢဝ်ၶူႈလၢႆးဢၼတ်ႉတမႃးဝူၼ်ႉဝႃႈ ၶႃၵေႃႈမၼ်းဢမ်ႇၸႂ်ႈၶႃၵဝ်လူး ၼိူဝ်ႉၵေႃႈမၼ်းဢမ်ႇၸႂ်ႈၼိူဝ်ႉၵဝ် ၼင်ၵေႃႈမၼ်းဢမ်ႇၸႂ်ႈၼင်ၵဝ် ၵူၼ်ႈၵေႃႈမၼ်းဢမ်ႇၸႂ်ႈၵူၼ်ႈၵဝ် တူဝ်ၵေႃႈမၼ်းဢမ်ႇၸႂ်ႈၵဝ်လူး တၢႆၵေႃႈပွႆႇမၼ်းတၢႆ။ မၼ်းၸဝ်ႈၵေႃႈဝႆႉၸႂ်ႁတ်းႁတ်းၼႃႇၼႃႇၸိူင်ႉၼႆၵေႃႈ ပေႃးၸမ်ၵႂႃႇ 2 ၸူဝ်ႈမူင်း 3 ၸူဝ်ႈမူင်း ဢဝ်မၼ်းၽုတ်းႁၢႆပႅတ်ႈ ပုင်ႈၶိုၼ်ႈတီႈႁူဝ်ၼႆႉ။ ပေႃးၸိူင်ႉၼၼ်ၵေႃႈ လွင်ႈတၢင်းဢၼ်ၸႂ်ၽူင်ႉၸႂ်ပိဝ် ဢၼ်ၵႂႃႇဝူၼ်ႉလွင်ႈလုၵ်ႈလွင်ႈလၢင်း ဝူၼ်ႉလွင်ႈမေး ဝူၼ်ႉလွင်ႈမႃ ဝူၼ်ႉလွင်ႈႁူင်းသီၶဝ်ႈမႂ်ႇၸိူဝ်းၼႆႉၵေႃႈ လိုမ်းႁၢႆမူတ်း ဢမ်ႇမီးယဝ်ႉဝႃႈ ၸႂ်ဢၼ်ၽူင်ႉဢၼ်ပိဝ်ၼႆႉ။ ၵမ်းၼႆႉ မၼ်းၸဝ်ႈၵေႃႈ ၸင်ႇတေလိုဝ်ႈၵမ်းၼိုင်ႈ ၵႂႃႇၽၢႆႇဝဝ်ႇလႄႈ မႃးၶိုၼ်းသိုပ်ႇၼင်ႈၶိုၼ်း။ တေႃႇထိုင်မိူင်းလႅင်း။ ၵႃႈၼႆႉ ပေႃးတေႃႇထိုင်မိူင်းလႅင်းယဝ်ႉၼႆၵေႃႈ မၼ်းၵေႃႈၶိုၼ်ႈၵမ်းလဵဝ်ၵၼ်ၼႆႉ ပေႃႈဝုၼ်ဝႃႈတႄႉၵေႃႈ မိူဝ်ႈႁူဝ်လူင်ငဝ်ႈမၼ်းတႄႉ ၶိုၼ်ႈဢွၼ်တၢင်းမၢၵ်ႈၼိုင်ႈၽူၼ်ၼိုင်ႈ။ ၵႃႈၼႆႉ ပေႃးၸမ်မိူင်းလႅင်းမႃးၼႆႉၵေႃႈ ၶိုၼ်ႈထႅင်ႈသွင်ၵမ်းၼႆႉ မိူၼ်ၼင်ႇၾႆးလုၵ်ႉပဵၼ်ပဵဝ်လႄႈ ပုင်ႈၶိုၼ်ႈၼႆႉ ယဝ်ႉၵေႃႈ ပဝ်ႇၵႂႃႇသဵင်ႈသဵင်ႈ ဢမ်ႇမီးသင်ဢႃႈ။ ဢၼ်ၼႆႉ ႁဝ်းဝႃႈ တူဝ်ထူပ်းပေႃႈဝုၼ် တီႈလႆႈထူပ်းလႆႈၺႃးမႃးၼႆႉ ဢဝ်ၶူဝ်းလၢႆးၶွင်ဢၼတ်ႉတ။ ၵွပ်ႈပိူဝ်ႈဢၼတ်ႉတၼႆႉ မၼ်းလုၵ်ႉတီႈလႂ်မႃးၼႆႉ ပေႃးပိူၼ်ႈထၢမ်ဝႃႈ သြႃႇၸဝ်ႈႁဝ်းသမ်ႉပဵၼ်ၽႂ်ၼႆႉ သြႃႇၸဝ်ႈႁဝ်းၼႆႉ ပဵၼ်ၵေႃးရၼ်ႇယႃႉ သြႃႇၸဝ်ႈပေႃႈ ၸဝ်ႈပူႇထီးႁဝ်းၼႆႉ သြႃႇငဝ်ႈၸဝ်ႈႁဝ်းၼၼ်ႉ သမ်ႉဢဝ်ၶေႃႈသင်ႇၵႂၢမ်းသွၼ် သင်သြႃႇဢၼ်ႁေႃးၼၼ်ႉၵေႃႈ ႁဝ်းဝႃႈ ငဝ်ႈမၼ်းၼႆႉၵေႃႈ ပဵၼ်ၽြႃးၼၼ်ႉၼႃႇၼေႃႈ။ ၼမ်ႇပၢတ်ႈသွင်ၵေႃႈ ပဵၼ်တြႃးၼၼ်ႉၼႃႇ၊ ၼမ်ႇပၢတ်ႈသၢမ်ၵေႃႈ ပဵၼ်ၸဝ်ႈၵေႃးရၼ်ႇယႃႉၼၼ်ႉၼႃႇ။ ၵွပ်ႈပိူဝ်ႈၸဝ်ႈၵေႃးရၼ်ႇယႃႉၼႆႉ လႆႈႁူႉပွင်ႇၸႅင်ႈလႅင်းၸႂ် တီႈၼႂ်းရူႇပၶၼ်ႇထႃႇ ဢၼတ်ႉတၼၼ်ႉၼႃႇ။ ၵွပ်ႈပိူဝ်ႈမၼ်းၸဝ်ႈၼႆႉ ဢၼ်မၼ်းၵူဝ်ၼႃႇၼႆႉ ဢၼ်မၼ်းၸဵပ်းၶႃၶိုၼ်ႈၼၼ်ႉၼႃႇ မၼ်းပဵၼ်တီႈယုၵ်ႈၼၼ်ႉၵမ်းလဵဝ်ၼႃႇ။ ရူႇပၶၼ်ႇထႃႇ ဢၼတ်ႉတ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ်တီႈၼၼ်ႈၵမ်းလဵဝ်။ ၵွပ်ႈပိူဝ်ႈၼၼ်လႄႈ ဢဝ်ၶူဝ်းလၢႆးၶွင်ၸဝ်ႈၵေႃးရၼ်ႇယႃႉ၊ ၵွပ်ႈပိူဝ်ႈၸဝ်ႈၵေႃးရၼ်ႇယႃႉ လႆႈထွမ်ႇငိၼ်းတြႃး ၼႂ်းရူႇပၶၼ်ႇထႃႇ ဢၼတ်ႉတၼႆႉၼႆႉ ၶဝ်ႈၸႅင်ႈ ၶဝ်ႈၸႂ် ၸႅင်ႈလႅင်းၸႂ် တီႈၼႂ်းရူႇပတူဝ်ၼႆႉ ဢမ်ႇပႆႇႁၼ်ၸႂ်တိူဝ်ႉ ဢမ်ႇပႆႇထိုင်တီႈၸႂ် ဢမ်ႇပႆႇထိုင်တၢင်ႇၸိူဝ်ႉတၢင်ႇလွင်ႈတိူဝ်ႉ ၼႂ်းၶၼ်ႇထႃႇႁႃႈပိူင်ၼႆႉ ယင်းဢမ်ႇပႆႇၽႄႈတိူဝ်ႉ။ ၵူၺ်းၵႃႈ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်သေ ၼႂ်းယုၵ်ႈတူဝ်ၼႆႉလႄႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းမႃးႁုပ်ႈႁူဝ်တီႈၼႂ်းယုၵ်ႈတူဝ်ၼႆႉ။ ၸုၼ်ႉၽႃႈဝၢင်းဝႃႈ မၼ်းဢမ်ႇၸႂ်ႈၶႃၵဝ်လူး ၵႃႈၼၼ်ႉၼႃႇ၊ မၼ်းဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈတူဝ်ၵဝ်လူး ၵႃႈၼၼ်ႉ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈႁၢႆပႅတ်ႈ မၼ်းၵေႃႈလူႉပႅတ်ႈ လႄႈ ပုင်ႈၶိုၼ်ႈတီႈႁူဝ်ၼႃႇ၊ ဢဝ်မၼ်းႁၢႆပႅတ်ႈသဵင်ႈသဵင်ႈ။ ၼႆႉ ၸဝ်ႈႁဝ်းၸင်ႇလႆႈဝႃႈ သြႃႇငဝ်ႈ ၸဝ်ႈပေႃႈႁဝ်းၼႆႉ ပဵၼ်ၽႂ်ၼႆႉ ဢဝ်ၸဝ်ႈၵေႃးရၼ်ႇယႃႉ ဢဝ်လွင်ႈတၢင်းယူႇ ရူႇပၶၼ်ႇထႃႇ ဢၼတ်ႉတၼႆႉ။ ၵွပ်ႈပိူဝ်ႈၼၼ်ၼႆႉၼႃႇ မၢင်ၵေႃႉမၢင်ၽဝ်ႇၼႆႉ မၼ်းၸၢင်ႈမီးၼႃႇ ပေႃးႁဝ်းမႃးၼင်ႈတြႃးၼႆႉ မၼ်းပႆႇႁူႉတိူဝ်ႉ ၸႂ်ၼႆႉ မၼ်းပဵၼ်ႁိုဝ် ၸဵပ်းမၼ်းမီးၵႃႈႁိုဝ် မၼ်းဢမ်ႇႁူႉ။ ၵူၺ်းၵႃႈ ပေႃးမႃးၼင်ႈမိူဝ်ႈလႂ် ၵႂႃႇၸဵပ်းၶႃတိၵ်းတိၵ်း ၵႂႃႇၸဵပ်းဢႅဝ်တိၵ်းတိၵ်း မၼ်းၶၢႆႉတၢင်ႇတီႈ လိူဝ်သေဝႃႈ တီႈမၢင်ပွၵ်ႈ မၼ်းမီးၶႃၶိုၼ်ႈယူဝ်ႉ ၶႃၵဝ်ၼႆႉ ဢမ်ႇပေႃးလီလူး ၵဝ်ယၢမ်ႈပဵၼ်လႄႇၽႅတ်ႉလူး ၵဝ်ယၢမ်ႈပဵၼ်ရူၵ်ႈၵဝ်ႉဝႆႉလူး ၸိူဝ်းၼႆႉၼႆႉ မၼ်းတေၵႂႃႇယူႇတီႈၼၼ်ႈၼႃႇ။ ပေႃးႁဝ်းႁတ်းၸုၼ်ႉလႆႈၵေႃႈ မၼ်းတေမိူၼ်ပေႃႈဝုၼ်ထီးႁဝ်း မိူၼ်ၸဝ်ႈၵေႃးရၼ်ႇယႃႉ။ ဢၼ်ၼႆႉ လႄႈသင်ၼႆ ၸွင်ႇဝႃႈ ၼႂ်းယုၵ်ႉ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းတေလဵၼ်ႈလႄႇ ၸိူင်ႉၼႆတိၵ်းတိၵ်း ၼႂ်းၶၼ်ႇထႃႇႁႃႈပိူင်ၼႆႉ။ မၼ်းမႃးတီႈလႂ် ယူႇတီႈလႂ် မၼ်းၸဵပ်းတီႈလႂ် မၢင်ပွၵ်ႈ မၼ်းၵႂႃႇတီႈၸႂ် တေႃႇထိုင်ၼင်ႈ ၼင်ႈၸႂ် ပေႃးၶႂ်ႈပုတ်းၶႂ်ႈၶၢတ်ႇ ဢၼ်ၼၼ်ႉ တြႃးၼႆႉ မၼ်းပျႃးတီႈၸႂ်။ ပေႃးမၼ်းမႃးတီႈတူဝ်ၼႆႉ တြႃးပျႃးတီႈတူဝ်၊ ပေႃးမၼ်းမႃးတီႈၸဵပ်းၼႆႉ တြႃးပျႃးတီႈၸဵပ်း၊ ပေႃးမၼ်းၵႂႃႇတီႈသၺ်ႇၺႃႇၼၼ်ႉ တြႃးၼႆႉ မၼ်းပျႃးတီႈသၺ်ႇၺႃႇ၊ ပေႃးမၼ်းၵႂႃႇတီႈသင်ႇၶႃႇရၼၼ်ႉၼႆႉ တြႃးၼႆႉ ပျႃးတီႈသင်ႇၶႃႇရ။ ၵူၺ်းၵႃႈ လွင်ႈတၢင်းသၺ်ႇၺႃႇလႄႈ သင်ႇၶႃႇရၼႆႉ မၼ်းသမ်ႉလိုၵ်ႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးမႃးယေႃႈၵေႃႈ မၼ်းမီးတီႈၸႂ်ဢၼ်လဵဝ်ဢႃႈ၊ ၸႂ်ႁပ်ႉၸဵပ်း ၸႂ်ႁူႉၸဵပ်း ၸႂ်ဝေႇတၼႃႇတူဝ်ၼၼ်ႉ။ ၵွပ်ႈပိူဝ်ႈၼႂ်းယုၵ်ႉၼႆႉ ၸႂ်ႁၼ် ဢၼ်ႁၼ်ၼႆႉပဵၼ်ယုၵ်ႉ၊ ဢၼ်ႁူႉၼၼ်ႉ မၼ်းပဵၼ်ဝိၺ်ႇၺၢၼ်ႇ ဝေႇတၼႃႇ ဝိၺ်ႇၺႃႇၼၶၼ်ႇထႃႇ၊ ဢၼ်ႁပ်ႉၼၼ်ႉ မၼ်းပဵၼ်ဝေႇတၼႃႇၼၶၼ်ႇထႃႇ၊ ဢၼ်မၼ်းတွင်းၼၼ်ႉ မၼ်းပဵၼ်သၺ်ႇၺႃႇၼၶၼ်ႇထႃႇ၊ ဢၼ်မၼ်းႁူႉသၽေႃး တီႈမၼ်းလႅၵ်ႈလၢႆႈၶၢႆႉၵႂႃႇၼၼ်ႉ မၼ်းပဵၼ်သင်ႇၶႃႇရၼၶၼ်ႇထႃႇ။ ပေႃးတေၸႅၵ်ႇၽႄၼႆႉ မၼ်းမီးပဵၼ်ႁႃႈဢၼ်၊ ၵူၺ်းၵႃႈ မၼ်း လၢႆးမၼ်းသုၵ်ႉယုင်ႈၼႃႇ။ ၵွပ်ႈပိူဝ်ႈၼၼ် ဢၼ်မၼ်းငၢႆႈ ဢၼ်မၼ်းလူမ်ၼႃႇၼၼ်ႉ ႁဝ်းမႃးၼင်ႈလႄႈ ယၵ်ႉတူၺ်းၼႂ်းတူဝ်။ ႁဝ်းဝႃႈၼႂ်းပၢၵ်ႇပုၼ်ႈၼႆႉ ႁူႉဝႃႈၵူႈၵေႃႉၼႆႉ မၼ်းတိုၼ်းတေပဵၼ် 70 ပုၼ်ႈၼႆႉ မၼ်းတိုၼ်းတေလဵၼ်ႈလႅဝ်ၼႂ်းတူဝ်ႁဝ်းၼႆႉ ၵမ်းၵႂႃႇတီႈၶႃ ၵမ်းၵႂႃႇတီႈၵူၼ်ႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းယၢမ်ႈၼင်ႈမႃးႁိုင်ယဝ်ႉၼႆၼႆႉ ၵႃႈၸူဝ်ႈမၼ်းတေၸဵပ်းၵေႃႈ ဢမ်ႇငၢႆႈငၢႆႈၼႃႇ ပေႃးႁဝ်းယၢမ်ႈၼင်ႈမႃးႁိုင်ႁိုင်။ ၵွပ်ႈပိူဝ်ႈၼၼ်လႄႈ လၢႆးဢၼ်ႁဝ်းၼင်ႈၼႆႉၼႆႉၵေႃႈ ပေႃးႁဝ်းၼင်ႈလႄႈ မၼ်းဢမ်ႇၸဵပ်း ဢမ်ႇၵူၼ်ႉၶိုၼ်ႈၼႆၵေႃႈ ႁႂ်ႈႁဝ်းဢဝ်ၶႃတၢင်ႇ ဢမ်ႇၸႂ်ႈဝႃႈ ၼင်ႈတြႃးၼႆႉ ၶႂ်ႈႁႂ်ႈၼင်ႈပူၼ်ႉၵႂႃႇ 2 ၸူဝ်ႈမူင်းၵေႃႈ ၼင်ႈလႆႈယူႇ၊ မၼ်းၵေႃႈ ဢမ်ႇပေႃးၸဵပ်းၵႃႈႁိုဝ်ၼႆ မၼ်းဢမ်ႇမီးဢၵျူဝ်းသင်တႄႉၼႃႇ။ ၵွပ်ႈပိူဝ်ႈၼၼ်လႄႈ ပိူင်ႁဝ်းတႄႉၵေႃႈ ႁဝ်းၵေႃႈ ၼင်ႈႁႂ်ႈမၼ်းသုင် ၼင်ႇႁိုဝ်လႄႈ တေႁၼ်ၸဵပ်း ၼင်ႇႁိုဝ်လႄႈ ႁၼ်တုၵ်ႉၶ ဝႆးဝႆးၼၼ်ႉၵေႃႈ ပေႃးႁဝ်းယၢမ်ႈၼင်ႈယူဝ်းယူဝ်းၼႆၵေႃႈ ၼင်ႈထမ်ႇမတႃႇ ႁဝ်းၵေႃႈ ဢဝ်တၢင်ႇၶိုၼ်ႈမႃးသုင်ၼိတ်ႉၼိုင်ႈ၊ ဢဝ်သၢႆႉတၢင်ႇၶႂႃၵေႃႈလႆႈ ဢဝ်ၶႂႃတၢင်ႇသၢႆႉၵေႃႈလႆႈ။ ၵူၺ်းၵႃႈ ပေႃးၼင်ႈယူႇလႄႈ မၼ်းၸဵပ်းယူႇၵေႃႈ ဢမ်ႇပဵၼ်သင်၊ ပေႃးမၼ်းၸဵပ်းတႄႉတႄႉၼႆ မၼ်းလူဝ်ႇတၢင်ႇ၊ ပေႃးမၼ်းတၢင်ႇၼႆ မၼ်းတေႁၼ်ဝႆး။ ပေႃးမၼ်းတၢင်ႇၼႆၼႆႉ ပေႃးမၼ်းၸဵပ်းၼႆၼႆႉ မၼ်းႁႃတြႃးယၢပ်ႇၼႃႇ၊ ထူပ်းတြႃးယၢပ်ႇၼႃႇ။ ဢၼ်မၼ်းၸဵပ်း မၼ်းပႆႇၵႂႃႇတၼ်းထိုင်ၸႂ်တိူဝ်ႉၼၼ်ႉၼႃႇ၊ ဢႃႇယုင်ႇမၼ်းယင်းမီးၼမ်တိူဝ်ႉၼၼ်ႉၼႃႇ၊ ဢၼ်ၼၼ်ႉမၼ်းဝႆး မၼ်းငၢႆႈ မၼ်းလူဝ်ႇလႆႈသုၵ်ႉသၵ်ႉ ပေႃးလူဝ်ႇလႆႈဢဝ်ယၢင်ႇဝူၺ်ႇၽၢၼ်ႇၼမ်။ ပေႃးမၼ်းၸဵပ်းမႃးတီႈတူဝ်ၼႆၵေႃႈ ႁဝ်းလူဝ်ႇႁတ်းၸုၼ်ႉတူဝ်ဢၼ်ၼိုင်ႈဢၼ်လဵဝ်ၵၼ်၊ မၼ်းလူဝ်ႇၵႂႃႇသုၵ်ႉယုင်ႈသင်ႁဝ်းလူး။ ၸႂ်လႄႈၸဵပ်းၼႆႉ မၼ်းမႃးၸူႉတီႈတူဝ်ပႅတ်ႈယဝ်ႉ။ ၵေႃႈၼႆ ပေႃးမၼ်းၵႂႃႇတီႈၸႂ်ၼႆၼႆႉ ၸႂ်ၼႆႉ မၼ်းမီးလၢႆသၢမ်သႅၼ်ပိူင်ၼေႃႈ။ ၵမ်းဝူၼ်ႉတၢင်းလင် ၵမ်းဝူၼ်ႉ မၢင်ပွၵ်ႈၵေႃႈၸဵပ်း မၢင်ပွၵ်ႈၵေႃႈၸႂ်ၽုင်ႉပိဝ် မၢင်ပွၵ်ႈၵေႃႈၸႂ်ၼႆႉ ထၢင်ႇၵႂႃႇၵႃႈဝႃႈၵႃႈပဵၼ်ဢႃႈ။ ပေႃးဢဝ်ၸႂ်ဝႃႈၼႆ မၼ်းယဝ်ႉမိူၼ်လိင်းဢႃႈ ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ဢၼ်လႂ်ၵေႃႈဢမ်ႇပႆႇၸႂ်ႈ ဢၼ်လႂ်ၵေႃႈဢမ်ႇပႆႇၸႂ်ႈ ဢၼ်ၼႆႉၵေႃႈဢမ်ႇပႆႇထုၵ်ႇ ဢၼ်ၼၼ်ႉၵေႃႈဢမ်ႇပႆႇမႅၼ်ႈၼႆႉ။ မၼ်းမီးလွင်ႈတၢင်း ဝိၸိၵိတ်ႉသႃႇ လွင်ႈတၢင်းယုမ်ႇၽိတ်းယုမ်ႇပိူင်ႈ မီးလွင်ႈတၢင်းၸႂ်ၵုၵ်ႉၵုၸ်ႉၸႃႉ ၸႂ်ၽုင်ႉၸႂ်ပိဝ် မၼ်းယၢပ်ႇမၼ်းၼႃႇ။ ၵွပ်ႈပိူဝ်ႈၼၼ် ပိူင်ဢၼ်ႁဝ်း ပေႃးႁႂ်ႈလီတႄႉတႄႉၼႆၼႆႉၵေႃႈ ၼင်ႇႁိုဝ်လႄႈ ၸႂ်ၼႆႉ တေပဵၼ်ဢၼ်ၼိုင်ႈဢၼ်လဵဝ်၊ ၼင်ႇႁိုဝ်လႄႈ ၸႂ်မၼ်းတေၼိမ်လႆႈၼႆၼႆႉ ပေႃးဝႃႈမၼ်းၸဵပ်းၼႆ မၼ်းတိုၼ်းၼိမ်ဢႃႈ ၸႂ်ၼႆႉ။ ဢမ်ႇၶႂ်ႈၼိမ်ၵေႃႈ မၼ်းတိုၼ်းၼိမ်မႃး။ ပေႃးမၼ်းၸဵပ်းၼႆ ယူႇမႃး မၼ်းတိုၼ်းပိဝ်ဢႃႈ၊ မၼ်းၵႂႃႇၵႃႈဝႃႈၵႃႈပဵၼ်ဢႃႈ။ တီႈတႄႉတႄႉ ႁဝ်းႁုပ်ႈႁူဝ်ၵိလေႇသႃႇၼႆႉ ၶိုဝ်းမႃးယူႇဢၼ်ၼိုင်ႈဢၼ်လဵဝ်ၵၼ်ၼႃႇ၊ ပိူင်မၼ်းတႄႉတႄႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆ မၼ်းတေငၢႆႈပုၼ်ႈတႃႇႁဝ်း။ မၼ်းၵေႃႈမီးလၢႆးမၼ်းၼင်ႇၵဝ်ႇ။ ပေႃးႁဝ်းဢမ်ႇႁူႉလႄႈ ႁဝ်းၼင်ႈ ၸႂ်ႈဝႃႈႁဝ်းၼင်ႈလႄႈ ပိူၼ်ႈၼင်ႈလႆႈ 2 ၸူဝ်ႈမူင်းၵေႃႈ မိူၼ်ႁဝ်းၼင်ႈၶေႉၵၼ် ၶဵင်ႇၵၼ် မၼ်းဢမ်ႇၸႂ်ႈၸိူင်ႉၼၼ်။ ပေႃးႁဝ်းမႃးၼင်ႈယဝ်ႉၵေႃႈ မၼ်းၸဵပ်းတင်ႈတႄႇငဝ်ႈၵမ်းလဵဝ် ၶႅၼ်းလီဢႃႈ။ မၼ်းဢမ်ႇလူဝ်ႇသေၶိင်ႇသေၶၢဝ်းသေယၢမ်း။ ပေႃးႁဝ်းႁတ်းၸုၼ်ႉ ၸုၼ်ႉ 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 တိၵ်းတိၵ်းၵေႃႈ မိူၼ်ၼင်ႇႁဝ်းသၢႆႈၼီႈၼၼ်ႉၼႃႇ။ ႁဝ်းလူဝ်ႇသၢႆႈၼီႈတိၵ်းတိၵ်းဢႃႈ၊ သၢႆႈတေႃႇထိုင်ပေႃးဢမ်ႇမီးၼီႈ မၼ်းၸင်ႇတေပျေႃႇ။ မိူၼ်ၼင်ႇၸဵပ်းၵႅၼ်ႇတူင်ႉတွတ်ႇၼႆႉသၢၼ်ၼႆႉၵေႃႈ မိူၼ်ၼၼ်ၼႃႇၵေႃႈ မၼ်းလူဝ်ႇမႃးဝႆးဝႆး မၼ်းထိုင်တေၸဵဝ်းယဝ်ႉ။ ပေႃးမၼ်းၼၢၼ်းမႃးၼႆၼႆႉ မၼ်းၶွင်ႈၶမ်ဝႆႉ မိူၼ်ၼင်ႇႁိူဝ်းတီႈမၼ်းလႆ မၢၵ်ႇႁိၼ် တုမ်ႇမႆႉတီႈမၼ်းလႆ မၼ်းၼၢၼ်းမႃးၵေႃႈ ႁဝ်းဢမ်ႇယၢပ်ႇမၼ်းလႆႈပွၵ်ႈ။ ၵမ်းၵႂႃႇၶၢင်ႉတၢင်းၼႆႉ ၵမ်းၵႂႃႇၶၢင်ႉတၢင်းၼႃႈ မုင်ႈမွင်းမၼ်းမႃးၵေႃႈ မၼ်းဢမ်ႇမႃးႁႂ်ႈပွၵ်ႈဢႃႈ။ ၸင်ႇဝႃႈ မၼ်းယူႇတီႈလႂ် ၽုတ်းဢွၵ်ႇတီႈလႂ်ၵေႃႈ ဢွၵ်ႇႁႂ်ႈမၼ်းဢွၵ်ႇမႃးသဵင်ႈသဵင်ႈ။ ၼႂ်းႁူဝ်သိုၵ်းလူင်ၵိလေႇသႃႇ 10 ပွတ်း 10 တုမ်ၼၼ်ႉ မၼ်းဢမ်ႇၸႂ်ႈတေမႃးၵမ်းလဵဝ် 10 တုမ်၊ မၼ်းတေမႃးၵမ်းတုမ်တုမ်ဢႃႈ။ ပထမဢွၼ်တၢင်းမၼ်းတႄႉ မၼ်းတေမႃးၸွမ်းၵၼ်သွင်တုမ်ဢႃႈ။ ပေႃးပဵၼ်မဵဝ်းတုမ်မႆႉၵေႃႈ ၽူႈၼိုင်ႈပဵၼ်ၵေႃႉမႃးတၢင်းၼႃႈ ၽူႈၼိုင်ႈသမ်ႉတၢမ်မႃးတၢင်းလင်။ တုမ်မႆႉဢတ်ႉတတိတ်ႉထိလႄႈ တုမ်မႆႉဝိၸိၵိတ်ႉသႃႇၼႆႉ မၼ်းတၢမ်ၵၼ်မႃး။ ႁဝ်းလူဝ်ႇယပ်ႉလႆႈ ႁဝ်းလူဝ်ႇၽႃႇသပ်းတတ်းလႆႈ။ မိူၼ်ၼင်ႇမၼ်းဢဝ်ဢွၵ်ႇမႃးယဝ်ႉၼႆၵေႃႈ ႁဝ်းပေႃးၽႃႇ ႁဝ်းပေႃးၵွႆပႅတ်ႈ။ မိူၼ်ၼင်ႇႁဝ်းယပ်ႉၽိုၼ်း ယပ်ႉလူဝ်မႃးယူႇသိုဝ်ႈၼႃႈတၼ်းတႃႁဝ်းယဝ်ႉၼႆၵေႃႈ ၼင်ႇႁိုဝ်လႄႈ မၼ်းပေႃးတေၸပ်းၸပ်းလီလီၼၼ်ႉၼႆၵေႃႈ ၸင်ႇဝႃႈ သမ်ႇမႃႇသတိ။ သမ်ႇမႃႇသတိၼႆႉ ႁဝ်းႁဵတ်းၵၢၼ်ဢၼ်လႂ်ၼႆၵေႃႈ ႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉၼႆ ၸင်ႇတေႁွင်ႉဝႃႈ သမ်ႇမႃႇသတိ။ ပေႃးႁဝ်းဢမ်ႇမီးသတိၼႆၸိုင် ႁဝ်းၵုမ်ႇၵႂႃႇဝူၼ်ႉတၢင်းလင်တၢင်းၼႃႈၼၼ်ႉၼႃႇ၊ ႁၼ်ယူႇဢမ်ႇဝူၼ်ႉ ဝူၼ်ႉယူႇဢမ်ႇႁၼ်ၼၼ်ႉ ပွင်ႇဝႃႈႁဝ်းဢမ်ႇမီးသတိ။ သတိၽိုၼ်း တုမ်မႆႉတီႈမၼ်းမီးဝႆႉသိုဝ်ႈၼႃႈတၼ်းတႃႁဝ်းယဝ်ႉ၊ ၽၢတ်ႇမိတ်ႈႁဝ်းၵေႃႈမီး ၵႂၢၼ်ႁဝ်းၵေႃႈမီးယဝ်ႉၼႆ ပိူၼ်ႈႁႂ်ႈႁဝ်းၽႃႇ ႁဝ်းသမ်ႉဢမ်ႇၽႃႇ။ ႁဝ်းသမ်ႉၵႂႃႇထၢင်ႇဝႃႈ ဢၼ်ႁဝ်းထုၵ်ႇလီၽႃႇၼၼ်ႉ မၼ်းယူႇတၢင်းၼႃႈယဝ်ႉ၊ မိူၼ်မၼ်းႁူႉ မၼ်းႁႄႉႁပ်ႉတပ်ႉဝႆႉၼႃႇ၊ ၼၼ်ႉၵေႃႈ မၼ်းယူႇတၢင်းလင်ႁဝ်းယဝ်ႉၼႆ။ ႁဝ်းသမ်ႉၵုမ်ႇၵႃႈ ဢၼ်မၼ်းယူႇသိုဝ်ႈၼႃႈတၼ်းတႃၼႆႉ ႁဝ်းသမ်ႉဢမ်ႇၽႃႇ ဢမ်ႇသပ်းမၼ်း၊ ႁဝ်းသမ်ႉဢၢၼ်းဝႃႈ တေၵႂႃႇသပ်းတီႈဢၼ်ႁဝ်းဢမ်ႇႁၼ်။ တၢင်းလင်ပူၼ်ႉမႃးၼႆႉၵေႃႈ ႁဝ်းၵေႃႈဢမ်ႇႁၼ်ၼင်ႇၵဝ်ႇ၊ ႁဝ်းၵေႃႈသမ်ႉတေဢၢၼ်းသပ်း၊ သမ်ႉၵႂႃႇသပ်းတီႈဢၼ်မၼ်းလပ်းသိင်ႇၽိတ်း တီႈဢမ်ႇႁၼ်ၼမ်ႉႁၼ်တူဝ်ၼႆႉၵေႃႈ မၼ်းဢမ်ႇယၢႆႉပွၵ်ႈ။ ၵွပ်ႈပိူဝ်ႈၼၼ် သမ်ႇမႃႇသတိၼႆႉ မၼ်းမိူၼ်ၼင်ႇ တုမ်မႆႉတီႈမၼ်းဝၢင်းဝႆႉသိုဝ်ႈၼႃႈတၼ်းတႃႁဝ်း။ သမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ မၼ်းမိူၼ်ၼင်ႇၵႂၢၼ်ၼႆသင် မိူၼ်ၼင်ႇၽႃႉမိတ်ႈ။ ပေႃးမၼ်းႁၼ်သိုဝ်ႈၼႃႈတၼ်းတႃ မၼ်းသပ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ။ ၸင်ႇဝႃႈ မၼ်းလူဝ်ႇႁႃပၸ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇ၊ တီႈမၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇ တီႈမၼ်းမီးယူႇမိူဝ်ႈလဵဝ်ၼႆႉ ႁဝ်းလူဝ်ႇၽၼ်းတိၵ်းတိၵ်းဢႃႈ၊ မၼ်းၸင်ႇတေၸပ်း ၽၼ်းၵမ်းလႂ်ၸပ်းၵမ်းၼၼ်ႉ ၽၼ်းၵမ်းလႂ်ၸပ်းၵမ်းၼၼ်ႉၵေႃႈ မၼ်းတေၶၢမ်ႇလႆႈဢႃႈ၊ မၼ်းၵေႃႈၵႃႈလႆႈႁၵ်းပႅတ်ႈ ၵေႃႈၵႃႈလႆႈၵွႆပႅတ်ႈၵူၺ်း။ ဢၼ်မၼ်းၸပ်းၼႆႉၵေႃႈ ပိူဝ်ႈသင်ၼႃႇ၊ ၸဵပ်းၼႆႉမၼ်းမႃးယူႇ ႁဝ်းသမ်ႉၶိုင်ပွင်ၵၢၼ်ပၢႆႈမၼ်း။ တူဝ်ႁဝ်းဢမ်ႇပၢႆႈသေတႃႉၼႆၵေႃႈ ၸႂ်ၼႆႉပၢႆႈ။ ၵမ်းၵႂႃႇဝူၼ်ႉတၢင်းၼႃႈၵေႃႈ ပၢႆႈယဝ်ႉၼႃႇ။ ၼၼ်ႉမိူၼ်ၼင်ႇ ႁူဝ်ႉတီႈမၼ်းပေႃးႁႄႉဝႆႉယဝ်ႉၼႃႇ၊ တၢင်းၼွၵ်ႈမီးသင် ႁဝ်းၵေႃႈဢမ်ႇႁူႉဢႃႈ။ လႃႈလီႈဝိုတ်ႉၵႂႃႇ ၵႂႃႇတိူဝ်ႉသႂ်ႇႁူဝ်ပိူၼ်ႈ သမ်ႉလႆႈယေႃႇပိူၼ်ႈၼႃႇ၊ လႆႈတူၵ်းၶွၵ်ႈတူၵ်းၶုၵ်းယွၼ်ႉမၼ်းထႅင်ႈ၊ လႆႈတူၵ်းထွင်ႇယွၼ်ႉမၼ်းထႅင်ႈ။ ၵမ်းၼႆႉ တၢင်းလင်ၼႆႉ မၼ်းမီးႁိုဝ်ပဵၼ်ႁိုဝ်မႃးၵေႃႈဢမ်ႇႁူႉ၊ လႃႈလီႈၵႂႃႇဝူၼ်ႉတၢင်းလင် ပေႃးယဝ်ႉၵေႃႈ ယင်းတိုၵ်ႉဢဝ်မႃးဝူၼ်ႉယူႇတိၵ်းတိၵ်း။ ဢၼ်ၵၢၼ်တီႈမၼ်းမီးယူႇမိူဝ်ႈလဵဝ် သမ်ႉဢမ်ႇႁဵတ်းၼႆလႄႈ ၵုမ်ႇၵႃႈၵႂႃႇဝူၼ်ႉတၢင်းလင် ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်း ဢမ်ႇမီးမိူဝ်ႈဢိမ်ႇမိူဝ်ႈတိူၵ်ႈဢိတ်းပွၵ်ႈ။ မိူၼ်ၼင်ႇႁဝ်းဢဝ်ၽႃႉမိတ်ႈလႄႈ ဢဝ်ၵႂၢၼ်ႁဝ်းဝိုတ်ႉဢဝ်တၢင်းလင်ဢႃႈ၊ ႁဵတ်းၵႂႃႇႁႂ်ႈမႃးသပ်းသႂ်ႇလင်ႁဝ်းၶိုၼ်း ႁဝ်းသမ်ႉၸဵပ်းၶိုၼ်းၵူၺ်းၼႃႇ။ ပိူၼ်ႈတႄႉဢမ်ႇၸဵပ်းၼႃႇ ႁဝ်းၸဵပ်းၶိုၼ်းၵူၺ်း။ ဢဝ်လွင်ႈတၢင်းတုၵ်ႉၶတီႈမၼ်းပူၼ်ႉမႃး ဢဝ်လွင်ႈတၢင်းဢၼ်မၼ်းလႆႈႁဵတ်းၽိတ်းၵႂႃႇ ဢဝ်မႃးဝူၼ်ႉယူႇၼႆႉ မၼ်းမိူၼ်ၼၼ်ၼႃႇ။ ႁဝ်းဝူၼ်ႉမိူဝ်ႈလႂ်ၵေႃႈ မိူၼ်ၼင်ႇဢဝ်ၽႃႉမိတ်ႈ မိူၼ်ၼင်ႇဢဝ်ၶႂၢၼ်ၼၼ်ႉ ၽႃႇသပ်းတၢင်းလင်ႁဝ်းတိၵ်းတိၵ်း။ ႁဝ်းၵေႃႈသမ်ႉ ပိူၼ်ႈၸဵပ်းဢမ်ႇၸဵပ်း မီးႁဝ်းၵေႃႈၸဵပ်း မိူၼ်ၼၼ်ၼင်ႇၵဝ်ႇ။ ၵႃႈၼႆႉ တီႈမၼ်းမီးယူႇ သိုဝ်ႈၼႃႈတၼ်းတႃၼႆႉ ႁဝ်းသမ်ႉႁဵတ်းႁၼ်မၼ်းလူႇလူႇ ႁၼ်မၼ်းလူႇလူႇ ဢၢပ်ႈႁၼ်ၵေႃႈလူႇလူႇ ဢၢပ်ႈႁၼ်လူႇ ဢၼ်မၼ်းမီးယူႇ သမ်ႉႁတ်းသပ်း ဢၼ်တီႈမၼ်းမီးသင် ၵႂႃႇၽႃႇၵႂႃႇသပ်း ဝႃႈမၼ်းပဵၼ်လူမ်းၵၼ်ၼႃႇၼေႃႈ။ မၼ်းပဵၼ်လူမ်းၵၼ်ၼႃႇ မၼ်းတေၵႂႃႇသပ်းလႆႈၸိူင်ႉႁိုဝ်လႃႇ။ ၵမ်းသမ်ႉတေမိူၼ် ပုမ်ႇမိူဝ်ႈၵူႈပွၵ်ႈပွၵ်ႈၼႆႉ ၵွပ်ႈပိူဝ်ႈမၼ်းၶႂ်ႈႁၼ်ၶုၼ်ႁေႃၶမ်းဝႃႈ မၼ်းသမ်ႉၸိူင်ႉႁိုဝ်ၼႆ မၼ်းတေႃးၽႃႈၼၼ်ႉၼႃႇ တေႃးႁုပ်ႈတေႃးၽႃႈၼၼ်ႉၼႃႇ ပေႃးတေတေႃးယူဝ်းယူဝ်းၼႆ ပိူၼ်ႈသမ်ႉတေဢမ်ႇႁူႉဢႃႈ။ မၼ်းသမ်ႉတေႃး ႁႅင်းဢႃႈ တေႃးႁုပ်ႈ တေႃးၽႃႈ ၽႃႈလူမ်းဢႃႈ။ ၵႃႈၼႆႉ ပေႃးပဵၼ်ၼၼ် ပိူၼ်ႈမႃးႁၼ်မၼ်းဝႃႈ ၵွပ်ႈပိူဝ်ႈမၼ်းမီးသင်ၼႃႇၼေႃႈ မၼ်းလႃႈလီႈႁဵတ်းၼၼ်ႉၼႃႇၼေႃႈ မၼ်းတေႃးၽႃႈ မၼ်းဢဝ်လူမ်း ဢဝ်မိုဝ်းမၼ်းလႆႁဵတ်း တီႈတႄႉ သဵၼ်ႈမႆၼိုင်ႈၵေႃႈဢမ်ႇမီး မႆဢၼ်ၼိုင်ႈၵေႃႈဢမ်ႇမီး မၼ်းၵေႃႈတေႃးဝႃႈၸိူင်ႉၼၼ်။ ပေႃးပိူၼ်ႈမႃးႁၼ် မႂ်းႁဵတ်းသင်လႃႇၼႆႉဢၢႆႈၼႆ ၵဝ်တေႃးၽႃႈလူမ်းဢႃႈၼႆ။ ႁဵတ်းသင်ၵေႃႈဢမ်ႇႁၼ်ၼႃႇ ပေႃးဢမ်ႇမီးၵၢမ်ႇၼႆႉ ဢမ်ႇႁၼ်ၼႃႇ ပေႃးၵၢမ်ႇလီ ၸင်ႇတေႁၼ်ၼႃႇ။ ၽၢႆႇ ပိူၼ်ႈႁွင်ႉဝႃႈၽၢႆႇၼၼ်ႉ ပိူၼ်ႈႁွင်ႉဝႃႈတေႃးႁုပ်ႈ တေႃးၽႃႈၼၼ်ႉ တေႃးၽႃႈလူမ်းဝႃႈ ပေႃးဢမ်ႇမီးၵၢမ်ႇၼႆႉ ဢမ်ႇႁၼ်ဝႃႈ။ ၵႃႈၼႆႉ ၵူၼ်းမႃးတူၺ်းၵေႃႉလႂ်ၵေႃႈသမ်ႉ ပေႃးဝႃႈဢမ်ႇႁၼ်ၼႆၵေႃႈ သမ်ႉဝႃႈပိူၼ်ႈ မၼ်းတေဢမ်ႇမီးၵၢမ်ႇဝႃႈ။ မၼ်းၵေႃႈ တႄႉၼေႃႈ မိူဝ်ႈတေႃးၽႃႈလူမ်း ႁၢင်ႈလီတႄႉ ၶႅမ်ႉတႄႉၼႆ။ ၵွပ်ႈပိူဝ်ႈသင် ၵူဝ်ဝႃႈၸဝ်ႈၵဝ်ႇဢမ်ႇမီးၵၢမ်ႇဝႃႈ ပေႃးၵၢမ်ႇလီၼႆႉ ဢမ်ႇႁၼ်ဝႃႈ သမ်ႉဝႃႈၸိူင်ႉၼႆ။ ၵႃႈၼႆႉ မၼ်းၵေႃႈယူႇၼႂ်းၵၢင်ဝဵင်း တီႈၶဝ်ႈၵႂႃႇၼႂ်းၽၵ်းတူဝၢင်းႁေႃၼၼ်ႉ မၼ်းၵေႃႈၵႂႃႇတေႃးသိုဝ်ႈၼႃႈ မိူဝ်းႁဵတ်းသင်ဢၼ်ၼႆႉဢၢႆႈ ၵဝ်တေႃးႁုပ်ႈ တေႃးႁုပ်ႈသင်ဢၼ်ၼၼ်ႉ တေႃး ပိူၼ်ႈႁွင်ႉဝႃႈႁုပ်ႈၼႃႇ တေႃးၽႃႈလူမ်းဢႃႈၼႆ။ ႁဵတ်းသင်သမ်ႉဢမ်ႇႁၼ်ၼႃႇ ပေႃးဢမ်ႇမီးၵၢမ်ႇတႄႉဢမ်ႇႁၼ်ဝႃႈ ပေႃးၵၢမ်ႇလီၼႆႉႁၼ်ၼႃႇ ပေႃးၵၢမ်ႇဢမ်ႇမီးတႄႉဢမ်ႇႁၼ်။ ၵႃႈၼႆႉ ၵူၼ်းပႂ်ႉၽၵ်းတူၵေႃႈသမ်ႉဝႃႈ ႁၢင်ႈလီတႄႉၼေႃႈ ပဵၼ်ၸိူင်ႉၼႆဝႃႈ။ ၵွပ်ႈပိူဝ်ႈၵူဝ်ဝႃႈ ၸဝ်ႈၵဝ်ႇဢမ်ႇမီးၵၢမ်ႇဢၼ်ၼၼ်ႉ။ ၵႃႈၼႆႉ သဵင်ၼႆႉ မၼ်းလိုဝ်းလင်ၵႂႃႇႁွတ်ႈၸွတ်ႇထိုင်တီႈၼႂ်းဝၢင်းႁေႃ။ ၵႃႈၼႆႉ ၶုၼ်ႁေႃၶမ်းသမ်ႉ ၶႂ်ႈႁၼ်ၼမ်ၵဝ်ႇဝႃႈ ယၢမ်ႈယိၼ်းႁေပွၵ်ႈဢၼ်ဝႃႈ မၼ်းထူးထူးသၢၼ်းသၢၼ်းၼေႃႈ။ တေႃးႁုပ်ႈၽႃႈလူမ်းမၼ်းဝႃႈၼၼ်။ ပေႃးဢမ်ႇမီးၵၢမ်ႇဢမ်ႇႁၼ်ဝႃႈ။ ပေႃးပဵၼ်ၼၼ်ၼႆၵေႃႈ ႁွင်ႉမႃးၼႂ်းႁေႃလူးၼႆဝႃႈ။ မၼ်းၵေႃႈၵႂႃႇတေႃးၼႄၶဝ် တီႈတႄႉမၼ်းဢမ်ႇမီးသင်တႄႉ။ မၼ်းၵေႃႈႁႂ်ႈၽွင်းမိူင်း ႁႂ်ႈၸုမ်းၼၢင်းလူင် ၸုမ်းၼၢင်းဢွၼ်ႇမၼ်းတူၺ်းလူး၊ ၼၢင်းတူၺ်းလူး ႁၼ်သင်ဢႃႈ။ ႁၢင်ႈလီဢႃႈ ၸဝ်ႈပီႈႁဝ်းၼႆဝႃႈ။ ၽႃႈလူမ်းၼႆႉ ႁၢင်ႈလီၼႃႇၶႃႈ ၶႅမ်ႉၼႃႇၶႃႈၼႆ။ ၼၢင်းလူင် ၼၢင်းၸုမ်းလူင်ၵေႃႈ ၵႂႃႇတူၺ်း ၶႅမ်ႉၼႃႇၶႃႈ။ ပေႃးဝႃႈဢမ်ႇၶႅမ်ႉၼႆ သမ်ႉဝႃႈဢမ်ႇမီးၵၢမ်ႇဢႃႈ ၵၢမ်ႇဢမ်ႇလီၼၼ်ႉၼေႃႈ။ ၵူၼ်းပဵၼ်ၸဝ်ႈပဵၼ်ၸွမ် သေတီႈပေႃးပဵၼ်ၸဝ်ႈပဵၼ်ၸွမ်ယဝ်ႉ ပဵၼ်ၽွင်းမိူင်းယဝ်ႉ ပဵၼ်ၼၢင်းၸုမ်းလူင် ပေႃးၵၢမ်ႇဢမ်ႇလီ ဢမ်ႇပဵၼ်လူး။ ပေႃးတေဝႃႈဢမ်ႇႁၼ် သမ်ႉဝႃႈၵၢမ်ႇဢမ်ႇလီဝႃႈ။ ၵႃႈၼႆႉ ၶုၼ်ႁေႃၶမ်း ၸင်ႇတေဢဝ်ၽွင်းမိူင်းၶဝ်ၼၼ်ႉ ဢမၢတ်ႈၶဝ်ၼၼ်ႉ မိူဝ်းၵႂႃႇတူၺ်းလူးၼႆဝႃႈ ပဵၼ်ႁိုဝ်ဝႆႉ ႁၼ်ဢမ်ႇႁၼ် ဢလူဝ်ႇ ႁၢင်ႈလီၼႃႇ။ ပေႃးပဵၼ်ၼၼ်ၵေႃႈ လွၼ်ႈၶူဝ်းမိူဝ်းလႄႈၼႆဝႃႈ။ လွၼ်ႈၶူဝ်းမိူဝ်းၵေႃႈ ဢဝ်လႄႈၵေႃႈ ဢၢပ်ႈပၼ်မိူဝ်းၼႆ။ မၼ်းပိူၺ်ႇမူတ်းမူတ်းၼၼ်ႉၼႃႇၼေႃႈ။ ၸဝ်ႈၶုၼ်ႁေႃၶမ်း မႆႈၶူဝ်ဝႃႈ။ ႁဝ်းဝႃႈၸိူင်ႉၼၼ်ၼႃႇ ႁဝ်းဝႃႈၵၢမ်ႇၼႆႉ မၼ်းပဵၼ်ၸိူင်ႉၼၼ်ၼႃႇ မိူၼ်ၼၼ်ၼင်ႇၵဝ်ႇ။ ႁဝ်းဝႃႈ ပေႃးႁဝ်းဢမ်ႇႁေႃးတြႃးႁႃတႃႉဢိတ်းၼိုင်ႈၵေႃႈ ၵမ်းတၵႃႇႁဝ်းၶႂ်ႈလပ်းဢႃႈၼေႃႈ။ တၵႃႇႁဝ်းၶဝ်ၶႂ်ႈၼွၼ်း။ ၵွပ်ႈပိူဝ်ႈၼၼ်ၼႃႇ ထိုင်ၸဵပ်းၵေႃႈ ႁိုင်ပေႃးယိူၼ်ႉၸဵပ်းလႆႈၼေႃႈ။ ပေႃးလိူဝ်ၸဵပ်း ၵုမ်ႇၵႃႈမႃးထွမ်ႇ တုၵ်ႉၶ ၸဵပ်း ဢလူဝ်ႇ ပေႃးလိူဝ်ၸဵပ်း သမ်ႉမႃးသႂ်ႇသူၼ်းၾႆး မၼ်းလုၵ်ႉထႅင်ႈ၊ ပေႃးလိူဝ်မၼ်းၽဵတ်း သမ်ႉသႂ်ႇၽိၵ်ႉ မၼ်းၽဵတ်းထႅင်ႈ၊ ပေႃးလိူဝ်ၵိူဝ် ပေႃးၸဵပ်းမႃးၼႆ သမ်ႉမႃးသႂ်ႇၵိူဝ် မၼ်းၸဵပ်းထႅင်ႈၼႆ ဢလူဝ်ႇ လိူဝ်ၸႂ်ၼႃႇ။ ၼင်ႇတြႃးဢၼတ်ႉတၼႆႉ ၸဵပ်းၵေႃႈ လူဝ်ႇႁၼ်ၸဵပ်း လူဝ်ႇႁူႉၸဵပ်း လူဝ်ႇတူၺ်းတုၵ်ႉၶ တိၵ်းတိၵ်းၼႆၼႆႉ ၵမ်းသမ်ႉတေဢမ်ႇမီးႁႅင်းၸႂ်ၼေႃႈ။ ၵမ်းမိူဝ်ႈၽုၵ်ႈမိူဝ်ႈႁိုဝ်းမႃး သမ်ႉတေလပ်းပွၵ်ႈ။ ၵူၺ်းၵႃႈ ဢၼ်ၶဝ်ၵူဝ်တၵႃႇႁဝ်းၶဝ် လၵ်ႉပွၵ်ႈ ပိူၼ်ႈပေႃးထႅပ်းသေႃးဝႆႉၼၼ်ႉၼေႃႈ။ ၸဝ်ႈၸဝ်ႈပိူၼ်ႈ ပေႃးဢမ်ႇႁတ်းပိုတ်ႇယဝ်ႉၼႃႇ ၵူဝ်မၢင်ၵေႃႉလၵ်ႉပွၵ်ႈၵႂႃႇႁိူၼ်းၼႃႇ မၼ်းဢမ်ႇၸၢင်ႈပွၵ်ႈၵႂႃႇတၢင်းလႂ်သေ မိူဝ်ႈလဵဝ်။ မၼ်းပဵၼ်ၸိူင်ႉၼၼ်ၼင်ႇၵဝ်ႇ ဢၼ်ႁဝ်းႁၼ်ယူႇ မၼ်းဢမ်ႇဝူၼ်ႉ၊ ဢၼ်ႁဝ်းဝူၼ်ႉယူႇ သမ်ႉဢမ်ႇႁၼ်ၼႆႉ မၼ်းဢမ်ႇမီးၼမ်ႉမီးတူဝ်။ ႁဝ်းသမ်ႉဝူၼ်ႉၵႂႃႇ တီႈဢၼ်မၼ်းဢမ်ႇမီးၼမ်ႉမီးတူဝ်ၵေႃႈ လႃႈလီႈၽၼ်းၵႂႃႇ လႃႈလီႈသိုင်ႈၵႂႃႇ လႃႈလီႈသပ်းၵႂႃႇၵေႃႈ မၼ်းဢမ်ႇၵႂႃႇတိူဝ်ႉဢီႈပွၵ်ႈ။ ယူႇလႆႈႁဵတ်းတြႃးမိူဝ်ႈလႂ်ၵေႃႈ မၼ်းဢမ်ႇၺႃးဢီႈပွၵ်ႈ ဢမ်ႇထူပ်းဢီႈပွၵ်ႈ မိူၼ်ၵဝ်ႇမိူၼ်လဵဝ် ၸႂ်ၵေႃႈဢမ်ႇပိူင်ႈ။ တိုၵ်ႉမီးလေႃးၽ တိုၵ်ႉမီးတေႃးသ တိုၵ်ႉမီးမေႃးႁ မႃႇၼ တိတ်ႉထိယူႇတိၵ်းတိၵ်း ၸႂ်ၵေႃႈဢမ်ႇပိူင်ႈဢီႈပွၵ်ႈ။ ၵွပ်ႈပိူဝ်ႈႁဝ်းၵႂႃႇၽႃႇသပ်းတၢပ်ႈပႅတ်ႈၼၼ်ႉ မၼ်းဢမ်ႇၸပ်းတီႈၸပ်းတၢင်းမၼ်း မၼ်းယူႇသိုဝ်ႈၼႃႈတၼ်းတႃ ႁႂ်ႈႁဝ်းတူၺ်းယူႇ ႁဝ်းသမ်ႉပၢႆႈမၼ်း။ ပၢႆႈဢၼ်ဝႃႈၼၼ်ႉ ဢဝ်ၸႂ်ဝူၼ်ႉတၢင်းလင် ဢဝ်ၸႂ်ဝူၼ်ႉတၢင်းၼႃႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် မၼ်းမႃးယူႇၵေႃႈသမ်ႉဢမ်ႇတူၺ်း ဢၼ်မၼ်းမီးယူႇၵေႃႈသမ်ႉဢမ်ႇႁၼ် ဢၼ်မၼ်းႁၼ်ယူႇၵေႃႈသမ်ႉဢမ်ႇဝူၼ်ႉၸွမ်းၼႆ မၼ်းမိူၼ်ၼၼ်ၼင်ႇၵဝ်ႇ။ မၼ်းမိူၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းၶႂ်ႈမၼ်းတိူဝ်ႉတိူဝ်ႉယမ်ယမ်ၼႆႉ ၵွပ်ႈပိူဝ်ႈႁႅင်းသမ်ႇမႃႇသတိၼႆႉ မၼ်းယုၵ်ႉမႃးဝႆႉသိုဝ်ႈၼႃႈတၼ်းတႃ ဢၼ်ႁဝ်းၼင်ႈယူႇ ဢၼ်ႁဝ်းႁဵတ်းၵၢၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ထိင်းတူဝ်ထိင်းၸႂ်ႁႂ်ႈလႆႈ ယႃႇပေၼိုင် ယႃႇပေတူင်ႉ ယႃႇပေၶၢႆႉ ယႃႇပေယၢႆႈတူၺ်းယဝ်ႉၼႆႉ သမ်ႇမႃႇသတိၼႆႉ မၼ်းတေၵိူတ်ႇၶိုၼ်ႈမႃး။ ဢၼ်ႁဝ်းဢမ်ႇဝူၼ်ႉတၢင်းလင် ဢမ်ႇဝူၼ်ႉတၢင်းၼႃႈၼၼ်ႉ ဢၼ်ႁဝ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် တီႈမၼ်းပဵၼ်ယူႇၼႆႉ ႁဝ်းဢမ်ႇဝူၼ်ႉၸွမ်းၵႂႃႇၵႃႈဝႃႈၵႃႈပဵၼ် ႁဝ်းဢမ်ႇဝူၼ်ႉတီႈဢၼ်မၼ်းမီးတႄႉပဵၼ်တႄႉ တီႈဢၼ်မၼ်းယဝ်ႉသုတ်းသဵင်ႈၵႂႃႇၼႆႉ ႁဝ်းဢမ်ႇဝူၼ်ႉဢႃႈ။ တီႈဢၼ်မၼ်းမီးယူႇမိူဝ်ႈလဵဝ် ၽွင်းယၢမ်းလဵဝ် တီႈမၼ်းၸဵပ်းယူႇ တီႈမၼ်းတုၵ်ႉၶယူႇမိူဝ်ႈလဵဝ်ၼႆႉ မၼ်းမီးယူႇ မၼ်းၵိူတ်ႇယူႇသိုဝ်ႈၼႃႈတၼ်းတႃၼႆႉ ဢေႃႈ ဢၼ်ၼႆႉမၼ်းဢမ်ႇၸႂ်ႈၵဝ်လူးၼႆႉ။ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈတီႈမီးပဵၼ်ၵိုတ်းပဵၼ်သွၵ်ႇပဵၼ်ဝႃးလူး။ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ တုၵ်ႉၶၶၢၼ်ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ပွင်ႇဝႃႈ မၼ်းမႃးဝၢင်းယူႇသိုဝ်ႈၼႃႈတၼ်းတႃၼႆႉ သပ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ။ မၼ်းပဵၼ်မဵဝ်းၵွၵ်းၼမ်ႉ မၼ်းတူၵ်းယူႇသေႇသေႇၼႆၵေႃႈ ၼမ်ႉၼၼ်ႉ မၼ်းတူၵ်းယူႇႁိုင်ႁိုင် မိၵ်ႈၼိုင်ႈ မိၵ်ႈၼိုင်ႈၵေႃႈ တဵမ်ၼင်ႇၵဝ်ႇ။ ပေႃးမၼ်းပဵၼ်မေႃႈလီၼႃႇ ပေႃးပဵၼ်မေႃႈၵူၼ်ႈပွင်ႇတႄႉ ဢမ်ႇၸၢင်ႈဝႃႈ တူၵ်းႁႃႇယႂ်ႇႁႃႇလူင်ၵေႃႈ မၼ်းၵေႃႈပွင်ႇမူတ်းဢႃႈၼႃႇ မၼ်းဢမ်ႇၸၢင်ႈၵဵပ်းၼမ်ႉလႆႈ။ မေႃႈတင်းသဵင်ႈၼႆႉ မၼ်းမီးသီႇမေႃႈဢႃႈ။ ၼိုင်ႈ မေႃႈၵူၼ်ႈပွင်ႇ ဢဝ်ပၢၵ်ႇမၼ်းငၢႆဝႆႉတၢင်းၼိူဝ် ၼမ်ႉတေၶဝ်ႈလႆႈယူႇ။ ၵူၺ်းၵႃႈ ပေႃးမၼ်းထွမ်ႇမႃးၵေႃႈ ယဝ်ႉၵႂႃႇၸိူင်ႉၼၼ် ဢမ်ႇၶဝ်ႈဢူၵ်းၶဝ်ႈၸႂ်ၼၼ်ႉ ပိူၼ်ႈႁွင်ႉဝႃႈ မေႃႈၵူၼ်ႈပွင်ႇဢၼ်ၼၼ်ႉ။ ၵမ်းၼႆႉ မေႃႈလီယူႇ မၼ်းငၢႆပၢၵ်ႇမၼ်းၶိုၼ်ႈတၢင်းၼိူဝ် ၵူၺ်းၵႃႈ ၼမ်ႉမၼ်းသမ်ႉတဵမ်မူတ်းဝႃႈ။ ဢၼ်ၵဝ်ႇၸဝ်ႈၵဝ်ႇ တီႈယၢမ်ႈၽိုၵ်းၸၢင်ႈတိုဝ်းၵမ်မႃး ဢမ်ႇယွမ်းပႅတ်ႈ ဢဝ်မႃးၸႂ်ႉယူႇတိၵ်းတိၵ်း ဢဝ်လၢႆးၸဝ်ႈၵဝ်ႇ တီႈယၢမ်ႈႁဵတ်းၼၼ်ႉ ဢဝ်မႃးၸႂ်ႉယူႇတိၵ်းတိၵ်း ဢမ်ႇယွမ်းထွၵ်ႇပႅတ်ႈ။ ဢၼ်မႂ်ႇၵေႃႈ မၼ်းဢမ်ႇၸၢင်ႈၶဝ်ႈၼႃႇ ဢမ်ႇယွမ်းၸုၼ်ႉယွမ်းၽႃႇပၢႆႈပႅတ်ႈဢႃႈ။ မၼ်းၶႂ်ႈသႂ်ႇၵေႃႈသႂ်ႇ မၼ်းဢမ်ႇတဵမ်လႆႈယဝ်ႉဢႃႈ။ ဢၼ်ၵဝ်ႇမၼ်းတိုၵ်ႉမီးယူႇလူး။ ၵမ်းၼႆႉ မေႃႈမဵဝ်းၼိုင်ႈ သမ်ႉလီတႄႉလီယူႇဢႃႈ ၵူၺ်းၵႃႈ သမ်ႉဢဝ်ပၢၵ်ႇမၼ်းငူပ်ႉဝႆႉဢႃႈ။ ၽူၼ်ၶႂ်ႈတူၵ်းမႃးၵေႃႈတူၵ်းဢႃႈ မၼ်းဢမ်ႇၶဝ်ႈဢီႈပွၵ်ႈဢႃႈ။ ႁဝ်းထွမ်ႇတြႃးၵေႃႈ ႁဝ်းဢမ်ႇပွင်ႇၸႂ်ၼၼ်ႉၼႃႇၼေႃႈ။ ၼင်ႈၵႂႃႇၸိူင်ႉၼၼ် ပဵၼ်ႁိုဝ် ဢၼတ်ႉတပဵၼ်ႁိုဝ် ဢတ်ႉတပဵၼ်ႁိုဝ် ၸဵပ်းပဵၼ်ႁိုဝ် ၼင်ႈပူၼ်ႉဢဝ်မိုဝ်ႉဝၼ်းၵႂႃႇၸိူင်ႉၼၼ်ၵူၺ်းၼႃႇ။ ပူၼ်ႉလႂ် ပူၼ်ႉဝၼ်းလႂ်ဝၼ်းၼၼ်ႉ ပူၼ်ႉလႂ်လိူၼ်ၼၼ်ႉ ပူၼ်ႉပီလႂ်ပီၼၼ်ႉၵႂႃႇၵူၺ်းၼႃႇ။ ဢၼ်ၼၼ်ႉ မၼ်းမိူၼ်ၼင်ႇမေႃႈလီယူႇဢႃႈ ၵူၺ်းၵႃႈ မၼ်းဢဝ်ပၢၵ်ႇမၼ်းငူပ်ႉဝႆႉဝႃႈ ၼမ်ႉမၼ်းၶႂ်ႈတူၵ်းမႃးၵေႃႈ မၼ်းဢမ်ႇတဵမ်လႆႈဝႃႈ။ ၵမ်းၼႆႉ မေႃႈလုၵ်ႈၼိုင်ႈ သမ်ႉပဵၼ်မေႃႈလီၼႆႉ မၼ်းငၢႆပၢၵ်ႇမၼ်းၶိုၼ်ႈဝႆႉတၢင်းၼိူဝ် မၼ်းတူၵ်းၼမ်ၼမ်သေတႃႉၼႆၵေႃႈ ႁိုင်ႁိုင်တူၵ်းဢဝ်မိၵ်ႈၼိုင်ႈ ႁိုင်ႁိုင်တူၵ်းဢဝ်မိၵ်ႈၼိုင်ႈၼႆၵေႃႈ ဝၼ်းၼိုင်ႈၵေႃႈဝၼ်းၼိုင်ႈ မႅၼ်ႈၵေႃႈ ႁဝ်းဢမ်ႇသုမ်းလူးၼေႃႈ မၼ်းတေတဵမ်မႃးၼၼ်ႉၶႃႈ။ ၵွပ်ႈပိူဝ်ႈၼၼ် ပေႃးႁဝ်းၽႃႇသပ်းတပ်းပႅၼ်ႈ မႅၼ်ႈၸပ်းတီႈၸပ်းတၢင်းမၼ်းယဝ်ႉၼႆလႄႈ ဢေႃႈ မိူဝ်ႈလဵဝ်ၼႆႉ မၢင်ပွၵ်ႈ မၼ်းတိုတ်ႉႁဝ်းၵႂႃႇ ဢေႃႈ မၼ်းဢမ်ႇၸႂ်ႈလူးၼႆႉ မၼ်းၵုမ်ႇၵႂႃႇဝူၼ်ႉၵႂႃႇတၢင်းၼႆႉတၢင်းၼၼ်ႉ တိၵ်းတိၵ်းလူးၼႆႉ ၵႂႃႇႁႃလွင်ႈတၢင်းၽိတ်းပိူၼ်ႈ တိၵ်းတိၵ်းလူးၼႆႉ တီႈမၼ်းမီးယူႇ မီးယူႇ မိူဝ်ႈလဵဝ်ၼႆႉ ႁဝ်းဢမ်ႇဝူၼ်ႉလူးၼႆႉ မၼ်းဢမ်ႇၸႂ်ႈဢႃႈ ပွၵ်ႈၶိုၼ်ႈမႃး မၢင်ပွၵ်ႈ မၼ်းၸၼ်ႁဝ်းၵႂႃႇ ပေႃးမၼ်းၸဵပ်းမႃးၼႆႉ မၼ်းပေႃးၸၼ်ႁဝ်းၵႂႃႇတူၺ်းၸဵပ်းဢႃႈ ၸၼ်ၵႂႃႇယူႇတီႈပုၼ်ႉဢႃႈ ႁဝ်းဢမ်ႇယူႇၵၢင်ၵၢင်ႁေပွၵ်ႈ ဢေႃႈ ၵွပ်ႈပိူဝ်ႈၼၼ် မၼ်းဢမ်ႇၸႂ်ႈလူးၼႆႉ မၼ်းတေၸၼ်ၵဝ်ပၢႆႈလူးၼႆႉ မၼ်းတေႁႃၶိူင်ႈပွင်ၵၢၼ် တႃႇတေပၢႆႈပူၼ်ႉမၼ်းဢဝ်လူးၼႆႉ ဢမ်ႇၸႂ်ႈဢဝ်ၼႆ ပွၵ်ႈၶိုၼ်ႈမႃးမိူၼ်ၵဝ်ႇ မႃးတူၺ်းၸဵပ်း တူၺ်းတုၵ်ႉၶၶိုၼ်း ယဝ်ႉၵေႃႈ ဝူၼ်ႉတီႈၸဵပ်း တီႈမၼ်းႁူႉၸဵပ်းယူႇ ႁူႉတုၵ်ႉၶမိူဝ်ႈလဵဝ်ၼႆႉ ဝၢင်းပဵၼ်ဢၼတ်ႉတ ၸႂ်တီႈမၼ်းႁူႉယူႇ တီႈမၼ်းႁၼ်ယူႇၸိူဝ်းၼႆႉ ပေႃးပဵၼ်ၼၼ်ၵေႃႈ မိူၼ်ၼင်ႇႁဝ်းၵွႆႈၵွႆႈသပ်းႁႃလွႆးလွႆး မိူၼ်ၼင်ႇၼမ်ႉမၼ်းၵွႆႈၵွႆႈယွတ်ႇ ပွၵ်ႈမိၵ်ႈ ပွၵ်ႈမိၵ်ႈ ပွၵ်ႈမိၵ်ႈၵေႃႈ ၵမ်းလိုၼ်းသုတ်းမႃးၵေႃႈတဵမ် မေႃႈၼၼ်ႉ လႄႈသင်ၼႆ ၵွပ်ႈပိူဝ်ႈႁႅင်းသတိၼႆႉ မၼ်းၸွႆႈထႅမ်ႁႅင်း သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ။ ဝူၼ်ႉဢၼ်ဝႃႈၼၼ်ႉ မၼ်းပဵၼ်ၶိူင်ႈၽႃႇသပ်းတတ်းဢႃႈ။ ၵမ်းၼႆႉ သမ်ႇမႃႇသမႃႇထိ ဢၼ်ဝႃႈ ႁွင်ႉဝႃႈ ႁဝ်းၼင်ႈသမႃႇထိယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁွင်ႉဝႃႈ တင်ႈမၼ်ႈဝႃႈ။ ၼင်ႇႁိုဝ်လႄႈ တူဝ်တေမၼ်ႈ ၸႂ်တေမၼ်ႈ၊ ၼင်ႇႁိုဝ်လႄႈ တူဝ်တေၼိမ် ၸႂ်တေၼိမ်ၼႆႉ ပေႃးမၼ်းၶွၼ်းၼႆႉ မၼ်းဢမ်ႇၼိမ် မၼ်းၵေႃႈဢမ်ႇမၼ်ႈ။ မၢင်ပွၵ်ႈ ပေႃးမၼ်းၸဵပ်းမႃး ႁဝ်းၶွၼ်းသၢႆႉ ၶွၼ်းၶႂႃ ၵူမ်ႈတၢင်းၼႃႈ ပၢႆႈတၢင်းလင် ၽိုၼ်ႉၵႂႃႇၽိုၼ်ႉမႃး ဢမ်ႇၼိမ်လႆႈဢီႈပွၵ်ႈဢႃႈ။ ပေႃးမၼ်းဢမ်ႇၼိမ်လႆႈဢီႈပွၵ်ႈၼႆ တၢင်းႁၼ်ဢၼ်မၢၼ်ႇမႅၼ်ႈၼႆႉ မၼ်းတိုၼ်းဢမ်ႇႁၼ်မၢၼ်ႇမႅၼ်ႈဢီႈပွၵ်ႈ။ ႁဝ်းႁဵတ်းၸၢမ်းတူၺ်း ၵွပ်ႈပိူဝ်ႈသင်ၼႃႇ မၼ်းၶွၼ်းၵႂႃႇၶွၼ်းမႃးယဝ်ႉၼႃႇ မၼ်းတေၵႂႃႇႁၼ်မၢၼ်ႇမႅၼ်ႈၸိုဝ်ႈ ႁၼ်ၵူၼ်းၵွင်ႉပဵၼ်သွင်ၵေႃႉ ႁၼ်ၵူၼ်းထဝ်ႈပဵၼ်လုၵ်ႈဢွၼ်ႇ ႁၼ်လုၵ်ႈဢွၼ်ႇပဵၼ်ၵူၼ်းထဝ်ႈ မၼ်းတေၵႂႃႇႁၼ်မၢၼ်ႇမႅၼ်ႈၼေႃႈ။ ပေႃးမၼ်းၶွၼ်းၵႂႃႇၶွၼ်းမႃး ၵွပ်ႈပိူဝ်ႈၼၼ်ၼႆႉ သမ်ႇမႃႇသမႃႇထိ ဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ တင်ႈမၼ်ႈဝႃႈ မိူၼ်ၼင်ႇႁဝ်းပူၵ်းသဝ်ႁိူၼ်းဢႃႈ မိူၼ်ၼင်ႇႁဝ်း တေပၵ်းလၵ်းပၵ်းသင်ဢႃႈ ၵွပ်ႈပိူဝ်ႈႁဝ်းၶႂ်ႈမၼ်းမၼ်ႈၼႃႇ ႁဝ်းၸင်ႇတေပၵ်းမၼ်း။ တူဝ်ႁဝ်းၼႆႉၵေႃႈ မိူၼ်ၼၼ်ၼႃႇ ၼင်ႇၵဝ်ႇ ႁဝ်းလူဝ်ႇႁႂ်ႈမၼ်းမၼ်ႈ တူဝ်ၵေႃႈလူဝ်ႇမၼ်ႈ ၸႂ်ၵေႃႈလူဝ်ႇမၼ်ႈ တူဝ်ၵေႃႈလူဝ်ႇၼိမ် ၸႂ်ၵေႃႈလူဝ်ႇၼိမ်ဢႃႈ။ ဢၼ်မၼ်ႈလႄႈ ဢၼ်ၼိမ်ၼႆႉ ပဵၼ်ဢၼ်လဵဝ်ၵၼ်ဢႃႈ။ ပေႃးဢမ်ႇမၼ်ႈၵေႃႈ မၼ်းဢမ်ႇၼိမ်ၼၼ်ႉၼႃႇ။ မၼ်းၶွၼ်းၵႂႃႇၶွၼ်းမႃး၊ ပေႃးမၼ်းၶွၼ်းၵႂႃႇၶွၼ်းမႃးၼၼ်ႉ တႃႇတေႁၼ်မၢၼ်ႇမႅၼ်ႈၼႆႉ မၼ်းတိုၼ်းဢမ်ႇႁၼ်လႆႈပွၵ်ႈ။ ၵွပ်ႈပိူဝ်ႈၼၼ် ႁႅင်းသမ်ႇမႃႇထိၼႆႉ မၼ်းၸွႆႈထႅမ်ႁႅင်းသမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ။ ပေႃးမီးဢင်ႇၵႃႇလၵ်ႉၶၼႃႇၸိူင်ႉၼႆၼႆႉ ဢၼ်မၼ်းထူပ်းယၢမ်း ၵွပ်ႈပိူဝ်ႈမၼ်းၸွႆႈထႅမ်ႁႅင်းၵၼ် ဢဝ်ပိင်ႇၺႃႇဢွၼ်ႁူဝ် ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပဢွၼ်ႁူဝ်၊ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ၊ ႁၼ်တႄႉ ဝူၼ်ႉဢၼ်မၢၼ်ႇတႄႉ။ ၵူၺ်းၵႃႈ ဢၼ်ၸွႆႈထႅမ်ႁႅင်းတၢင်းႁၼ်မၢၼ်ႇမႅၼ်ႈၼႆႉ ပဵၼ်သမ်ႇမႃႇသမႃႇထိ ၸွင်ႇမႃးတီႈလႆႈၼင်ႈၽႃႇဝၼႃႇၼၼ်ႉၼႃႇ။ မၼ်းၸင်ႇတေႁဵတ်းႁႂ်ႈတၢင်းႁၼ်ၼႆႉ မၢၼ်ႇမႅၼ်ႈၵိူတ်ႇၶိုၼ်ႈမႃး။ တေလႆႈမီးသမ်ႇမႃႇသတိ ၶဝ်ႈၸႂ် ၵၢၼ်တီႈတူဝ်ၸဝ်ႈၵဝ်ႇႁဵတ်း။ ႁဝ်းတေႁဵတ်းၵၢၼ်ဢၼ်လႂ် မၼ်းသူင်ႇၵၢၼ်ပၼ်ႁဝ်းၼႃႇ သမ်ႇမႃႇသတိၼႆႉ။ မိူၼ်ႁဝ်းတေပုၵ်ႇသွမ်ႈၼႆၵေႃႈ ႁဝ်းလူဝ်ႇၵႂႃႇၶုတ်းလိၼ်ဢဝ်ၼႃႇ၊ ႁဝ်းလူဝ်ႇပုၵ်ႇလူဝ်ႇသွမ်ႈဢဝ်ၼႃႇ။ ပေႃးႁဝ်းတေသၵ်ႉၶူဝ်းၼႆၵေႃႈ မၼ်းမီးၶူဝ်းၸႄႈၼမ်ႉပၼ်ႁဝ်း၊ ႁဝ်းလူဝ်ႇသၵ်ႉပၼ်မၼ်းဢဝ်ၼႃႇ။ ပေႃးႁဝ်းသၵ်ႉယဝ်ႉ ႁဝ်းလူဝ်ႇၵႂႃႇတၢၵ်ႇႁႅင်ႈပၼ်မၼ်းဢဝ်ၼႃႇ။ သမ်ႇမႃႇသတိၼႆႉ မၼ်းမိူၼ်ၼင်ႇၶူဝ်း တီႈႁဝ်းယင်းဢမ်ႇပႆႇလႆႈတၢၵ်ႇႁႅင်ႈတိူဝ်ႉ၊ ႁဝ်းယင်းဢမ်ႇပႆႇလႆႈသၵ်ႉတိူဝ်ႉ၊ မိူၼ်ၼင်ႇၶူဝ်းဢၼ် ၵၢၼ်တီႈႁဝ်းယင်းဢမ်ႇပႆႇလႆႈႁဵတ်းတိူဝ်ႉ၊ မၼ်းမီးဝႆႉတႃႇတေႁႂ်ႈႁဝ်းႁဵတ်းဢႃႈ၊ ၵူၺ်းၵႃႈ ႁဝ်းဢမ်ႇပႆႇလူင်းမိုဝ်းႁဵတ်းတိူဝ်ႉ။ သမ်ႇမႃႇသတိၼႆႉ မၼ်းႁႂ်ႈႁဝ်းႁဵတ်းၵၢၼ်၊ သမ်ႇမႃႇသင်ႇၵပ်ႉပၼၼ်ႉ ႁႂ်ႈႁဝ်းၸႃႉႁဵတ်းၵၢၼ်။ သမ်ႇမႃႇသတိၼႆႉ မၼ်းမီးၵၢၼ်ႁႂ်ႈႁဝ်းႁဵတ်း၊ သမ်ႇမႃႇသင်ႇၵပ်ႉပၼႆႉ သမ်ႉလူဝ်ႇႁဵတ်းၵၢၼ်ဢၼ်တီႈမၼ်းမီးႁႂ်ႈႁဝ်းႁဵတ်း။ သမ်ႇမႃႇသမႃႇထိၼႆႉ မၼ်းႁဵတ်းႁႂ်ႈႁဝ်းတင်ႈမၼ်ႈဝႆႉ၊ ႁႂ်ႈႁဝ်းၼိမ်တူဝ်ၼိမ်ၸႂ်ဝႆႉ။ ၼင်ႇႁိုဝ်တီႈဢၼ်ႁဝ်းႁဵတ်းၵၢၼ်ၼၼ်ႉ ၼင်ႇႁိုဝ်မၼ်းပေႃးတေမၢၼ်ႇမၢၼ်ႇမႅၼ်ႈမႅၼ်ႈ၊ မၼ်းပေႃးတေႁၼ်ဢၼ်မၢၼ်ႇမႅၼ်ႈ။ ႁၼ်ၶဵဝ်ၵေႃႈပဵၼ်ၶဵဝ်၊ ႁၼ်လႅင်ၵေႃႈပဵၼ်လႅင်၊ ႁၼ်ဢၼ်လႂ်ၵေႃႈပဵၼ်ဢၼ်ၼၼ်ႉ။ ၵွပ်ႈပိူဝ်ႈၼၼ် ၼႂ်းၸုမ်းပိင်ႇၺႃႇၼႆႉၵေႃႈ မၼ်းမီးႁႅင်းတၢင်းလင်ၼႆႉၸွႆႈၼင်ႇၵဝ်ႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၼ်းၵူႈၵၼ်ၼႃႇ။ ပေႃးႁဝ်းႁဵတ်းၸိူင်ႉၼႆၵႂႃႇ မၼ်းမၢၼ်ႇၼႆၸိုင်ၼႆႉ ႁဵတ်းၵၢၼ်ဢၼ်လႂ်ၵေႃႈယဝ်ႉဢႃႈ၊ မၼ်းယဝ်ႉၼႆႉ မၼ်းမီးတိုၼ်းယဝ်ႉ။ ႁဵတ်းၵၢၼ်သင်ၵေႃႈယဝ်ႉ၊ ၵၢၼ်လေႃးၵၵေႃႈလီ၊ ၵၢၼ်လေႃးၵုတ်ႉတရႃႇၵေႃႈလီ၊ ပေႃးႁဝ်းပွင်ႇၸႅင်ႈလႅင်းၸႂ် သီႇၶေႃႈသီႇဢၼ်ၼႆႉၼႆႉ မၼ်းတိုၼ်းဢွင်ႇ မၼ်းတိုၼ်းႁွတ်ႈ။ မၼ်းဢမ်ႇႁွတ်ႈဢမ်ႇထိုင်တိူဝ်ႉၼႆၵေႃႈ ႁူႉဝႃႈၵၢၼ်ၼႆႉ ႁဝ်းႁဵတ်းၸမ်မႃး ၸမ်ယဝ်ႉလွႆးလွႆးဢႃႈ၊ မၼ်းပႆႇယဝ်ႉတႄႉတႄႉၼႆၵေႃႈ ပွင်ႇဝႃႈ ၵၢၼ်တီႈႁဝ်းႁဵတ်းၼႆႉ မၼ်းဢမ်ႇၸႂ်ႈႁဵတ်းပွၵ်ႈလဵဝ်လႄႈ ႁႂ်ႈမၼ်းယဝ်ႉ။ တွၼ်ႈၼင်ႇပိူၼ်ႈႁဵတ်းႁိူၼ်းၼေႃႈ ပိူၼ်ႈတေႁဵတ်းႁႂ်ႈမၼ်းယဝ်ႉ ဝၼ်းလဵဝ်ယဝ်ႉ မၼ်းၵေႃႈဢမ်ႇပဵၼ်လႆႈ၊ မၼ်းၵေႃႈတေလႆႈၸႂ်ႉၶၢဝ်းယၢမ်း။ ႁဝ်းတေလႆႈပူၵ်းသဝ်လေႃႇသဝ်၊ ပေႃးပူၵ်းသဝ်လေႃႇသဝ်ယဝ်ႉၼႆၵေႃႈ ထေးၶၢၼ်း ႁဵတ်းၶူင်းသၢင်ႈ သႂ်ႇၶိူဝ်ႇသႂ်ႇသင်ယဝ်ႉ လူဝ်ႇလႆႈမုင်း၊ ပေႃးမုင်းပႆႇယဝ်ႉ လူဝ်ႇလႆႈၵေႃႇ၊ ၵေႃႇပႆႇယဝ်ႉၼႆၵေႃႈ လူဝ်ႇလႆႈသႂ်ႇၽၵ်းတူပွင်ႇ သႂ်ႇၽၵ်းတူပတႅင်း သႂ်ႇၽၵ်းတူလူင်မၼ်း ၶျေႃးမၼ်း တႃးသီတႃးသင်မၼ်းၼႆၵေႃႈ ၵွပ်ႈပိူဝ်ႈမၼ်းႁဵတ်းၵၢၼ်ယူႇ ၵူႈပွၵ်ႈၵူႈဝၼ်းၼႆလႄႈ မၼ်းဢမ်ႇၸႂ်ႈပွႆႇႁႂ်ႈမၼ်းႁၢမ်းပႅတ်ႈ။ ႁိူၼ်းၼႆႉၵေႃႈ ဢမ်ႇပွႆႇႁၢမ်းပႅတ်ႈ၊ ၵၢၼ်ၼၼ်ႉၵေႃႈ ဢမ်ႇပွႆႇႁၢမ်းပႅတ်ႈ။ ပေႃးပဵၼ်ၸိူင်ႉၼၼ်ၼႆၼႆၸိုင်ၼႆ ဢၼ်တႃႇမၼ်းယဝ်ႉ မၼ်းဢမ်ႇမီး၊ ႁဵတ်းသင်ၵေႃႈယဝ်ႉ။ ၵၢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ပေႃးမၼ်းႁဵတ်းထုၵ်ႇ ႁဵတ်းမၢၼ်ႇ ႁဵတ်းမႅၼ်ႈယဝ်ႉၼႆၵေႃႈ မၼ်းပႆႇထိုင်တီႈထိုင်တၢင်းၼႆၵေႃႈ ၵူၺ်းၵႃႈ ႁဝ်းမႃးၽိုၵ်းတူၺ်း ၼႂ်းတူဝ်ၼႂ်းၸႂ် တီႈပူၼ်ႉမႃးၼႆသင် မိူဝ်ႈၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင် ဢေႃႈ မိူဝ်ႈၵူႈပွၵ်ႈပွၵ်ႈ ႁဝ်းဢမ်ႇႁူႉသင်၊ ႁဝ်းၵေႃႈ ဢမ်ႇပႆႇယၢမ်ႈလႆႈ ဢမ်ႇပႆႇလႆႈယၢမ်ႈၼင်ႈလႆႈ။ ႁဝ်းယၢမ်ႈၼင်ႈယူဝ်းယူဝ်း ထမ်ႇမတႃႇ၊ ပေႃးႁဝ်းၵူၼ်ႉမႃး ႁဝ်းၵေႃႈလုၵ်ႉပၼ်ၼႆ ပႆပၼ်။ ၵူၺ်းၵႃႈ ဢၼ်ၼႆႉ ႁဝ်းမႃးၼင်ႈ ႁဝ်းၵေႃႈယင်းၼင်ႈလႆႈယူႇ 2 ၸူဝ်ႈမူင်းၼႆႉ မၼ်းၵေႃႈယင်းၼင်ႈလႆႈယူႇ။ ဢၼ်ၼႆႉပွင်ႇဝႃႈ ၵၢၼ်ၼႆႉ မၼ်းၵႂႃႇ မၼ်းယဝ်ႉၵႂႃႇပဵၼ်တွၼ်ႈဢႃႈ။ ၵေႃႈၼႆ ပေႃးမႃးၼင်ႈယဝ်ႉၼႆႉ ဢၼ်ႁဝ်းယၢမ်ႈၼင်ႈထမ်ႇမတႃႇယူဝ်းယူဝ်းၼၼ်ႉ ႁဝ်းမႃးၼင်ႈတၢင်ႇ ႁဝ်းၵေႃႈၼင်ႈလႆႈယူႇၼႆ ၼႆႉ မၼ်းၵေႃႈယဝ်ႉၵႂႃႇထႅင်ႈၵၢၼ်ၼိုင်ႈ။ မၼ်းၵွႆးၵွႆးၶိုၼ်ႈႁႃ ၶိုၼ်ႈႁႃလွႆးလွႆးၼၼ်ႉၼႃႇ။ 2 ၸူဝ်ႈမူင်း ပိူၼ်ႈၼင်ႈလႆႈၵေႃႈ ၵဝ်ၼင်ႈလႆႈယူႇၼႆ။ ၵေႃႈလႆႈႁဵတ်းၵႂႃႇႁဵတ်းမႃး 3 ၸူဝ်ႈမူင်း 3 ၼႃႇရီႇ ပိူၼ်ႈၼင်ႈလႆႈ ၵဝ်ၵေႃႈၼင်ႈလႆႈယူႇၼႆ။ မိူၼ်ၼင်ႇၵၢၼ်ၼႆႉ မၼ်းႁဵတ်းယူႇၵူႈဝၼ်းဝၼ်းၵေႃႈ မၼ်းၵေႃႈယဝ်ႉၵႂႃႇႁင်းမၼ်း။ မိူၼ်ႁဝ်းဝႃႈႁဵတ်းႁိူၼ်းမိူဝ်ႈၸဝ်ႉၼၼ်ႉ ပေႃးပဵၼ်ၸိူင်ႉၼၼ်ယဝ်ႉၼႆ တႃႇမၼ်းယဝ်ႉ မၼ်းမီးဢၼ်ဝႃႈၼၼ်ႉၼႃႇ။ ပေႃးပွႆႇမၼ်းႁၢမ်းလႆႈ မၼ်းယဝ်ႉဢိၵ်ႇပွၵ်ႈဢႃႈ။ ၵုမ်ႇၵႃႈယူႇယူႇလႄႈ တေႁႂ်ႈၽီသၢင်မႃးၽၢၼ်ႇႁဵတ်းပၼ်ၼႆႉ ဢမ်ႇပဵၼ်လႆႈ။ ၽြႃးၵေႃႈဢမ်ႇၽၢၼ်ႇလႆႈ၊ ၽႂ်ၵေႃႈဢမ်ႇမီး ၽႂ်တေၽၢၼ်ႇလႆႈ ၽႂ်တေပၼ်လႆႈ။ ပေႃးႁဝ်းဢမ်ႇတၢမ်တူဝ်ႁဵတ်းၼႆ မၼ်းယဝ်ႉဢိၵ်ႇပွၵ်ႈဢႃႈ။ ႁဵတ်းသင်ၵေႃႈယဝ်ႉ မၼ်းတေဢမ်ႇယဝ်ႉဢိၵ်ႇပွၵ်ႈ။ ပေႃးႁဝ်းႁဵတ်းယူႇ တီႈၵေႇသုတ်းမၼ်းၵေႃႈ ႁဝ်းဢမ်ႇလႆႈၼမ်ႉမျၢတ်ႈၵေႃႈ ႁဝ်းဢမ်ႇသုမ်း၊ ႁဝ်းလႆႈဢလၢင်းၵေႃႈယင်းလီ။ ႁဝ်းယႃႇပေပဵၼ်ၼီႈၼၼ်ႉၼႃႇ။ ၼီႈၵဝ်ႇၵေႃႈ လူဝ်ႇသၢႆႈတႅၼ်းႁႂ်ႈမၼ်းယဝ်ႉ၊ ၼီႈမႂ်ႇၵေႃႈ ယႃႇပေႁဵတ်းထႅင်ႈ။ ၼင်ႇႁိုဝ်တေလႆႈဢလၢင်း ၼင်ႇႁိုဝ်တေလႆႈၼမ်ႉမျၢတ်ႈၼႆၵေႃႈ ဢၼ်ၼႆႉၵေႃႈ ၸွင်ႇဝႃႈ လွင်ႈတြႃးၼႆႉၵေႃႈ မၼ်းၵေႃႈမိူၼ်သၽႃႇဝ တီႈမၼ်းမီးတႄႉပဵၼ်တႄႉ မၼ်းၵေႃႈဢမ်ႇပိူင်ႈသင်ၵၼ်။ ၵၢၼ်တီႈႁဝ်းယူႇ ၸွမ်းႁေႃၸွမ်းယိူင်း ပဵၼ်ၵူၼ်းႁဵတ်း ၵူၼ်းတႄႇၵူၼ်းသၢင်ႈ ၵူၼ်းႁဵတ်းၵၢၼ်ယူႇ တင်းဝၼ်းတင်းဝၼ်း ပေႃးႁဝ်းဢဝ်မႃးဝူၼ်ႉလွင်ႈတၢင်းတြႃးၼႆႉၵေႃႈ မိူၼ်ၼၼ်။ ၵွပ်ႈပိူဝ်ႈဢၼ်ႁဝ်းႁေႃးမႃး မိူဝ်ႈဝႃးၼၼ်ႉၵေႃႈ ပဵၼ်ၵၢၼ် ဢၼ်ၼႆႉႁဝ်းၵေႃႈ သမ်ႉၶိုၼ်းသိုပ်ႇႁေႃး လၢႆးၵျၢင်ႉတိုဝ်းၵမ် ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၵေႃႈ ပဵၼ်ၵၢၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်းဝူၼ်ႉ တူၺ်း သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ ပေႃးဢဝ်တီႈယမ်ယမ်မၼ်းဝႃႈတႄႉၼႆၵေႃႈ ႁၼ်သင်ႁၼ်ၸဵပ်း ႁၼ်သင်ႁၼ်တုၵ်ႉၶ။ ဝူၼ်ႉသင်ဝူၼ်ႉဝႃႈ ၸဵပ်းလႄႈ တုၵ်ႉၶ တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၵဝ်၊ တုၵ်ႉၶ တီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ တုၵ်ႉၶ တီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ တုၵ်ႉၶ တီႈၸဵပ်းၼႆႉၵေႃႈ ဢမ်ႇၸႂ်ႈၸဵပ်းၵဝ်။ ဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၵေႃႈ ဢမ်ႇမီးၵဝ်၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တႃႇတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ လႆႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်းတီႈ ပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇတီႇ ဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။